ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင်ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ဢတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးၶဵင်ႈၼႃႇၼႆ မၼ်းသမ်ႉတေၵၼ်ႈ တေသၼ်ႇ မၼ်းၶႂ်ႈႁွင်ႉၶႂ်ႈႁႆႈ။ ၵႃႈၼႆႉ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းသမ်ႉၸၢင်ႈႁဵတ်းႁႂ်ႈႁဝ်း ၶႂ်ႈလပ်းၶႂ်ႈၼွၼ်း။ သင်ဝႃႈ ယႃႇပေၶဵင်ႈပူၼ်ႉ ယႃႇပေယၢၼ်းပူၼ်ႉ ပေႃးတူဝ်ႁဝ်းၶဵင်ႈၵေႃႈ ၸႂ်ႁဝ်းၶဵင်ႈ။ ပေႃးတူဝ်ႁဝ်းယွၼ်ႇယၢၼ်ၼႆၵေႃႈ ၸႂ်ႁဝ်းယွၼ်ႇယၢၼ်။ ႁွင်ႉဝႃႈ မၸ်ႉၸျိမၼႆႉ ဢမ်ႇၶဵင်ႈပူၼ်ႉ ဢမ်ႇယၢၼ်ပူၼ်ႉ။ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ် ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းၸႂ်ႁဝ်းၼၼ်ႉ သဵၼ်ႈတၢင်းသၢႆၵၢင်ဢၼ်ဝႃႈၼၼ်ႉ ပဵၼ်သဵၼ်ႈတၢင်းပိင်ႇၺႃႇ၊ ၶဵင်ႈၼႃႇဢၼ်ဝႃႈၼၼ်ႉ ပဵၼ်သတိ၊ ယွၼ်ႇယၢၼ်ၼႃႇၼၼ်ႉၼႆႉ ပဵၼ်သမႃႇထိ။ ပေႃးယွၼ်ႇယၢၼ်ၼႆ သမႃႇထိမၼ်းၶဝ်ႈႁႅင်း မိူၼ်ႁဝ်းဝႃႈ ပေႃးႁဝ်းၼင်ႈယူဝ်းယူဝ်း ႁဝ်းဢမ်ႇၼင်ႈတၢင်ႇၼႆႉ ပိူၼ်ႈႁွင်ႉဝႃႈ ယွၼ်ႇယၢၼ်။ ယွၼ်ႇယၢၼ်ၼႆႉ သမႃႇထိမၼ်းၶဝ်ႈ မၼ်းၸဵပ်းတႄႉတႄႉၼၼ်ႉၼႃႇ ၼႆႁွင်ႉဝႃႈ ယႃႇပေယွၼ်ႇယၢၼ်ဝႃႈ။ ဢၼ်ၼႆႉၶိုဝ်းႁဝ်းၶိုၼ်းၶဝ်ႈၸႂ်မႂ်ႇ။ ပေႃးဢမ်ႇၸႂ်ႈၼႆ ပိူၼ်ႈဝႃႈဝႆႉယူႇလူးၼႆ ယႃႇပေၶဵင်ႈၼႃႇ ယႃႇပေယၢၼ်ၼႃႇၼႆ ပေႃးမၼ်းၵူၼ်ႉမၼ်းၶိုၼ်ႈမႃးၼႆၵေႃႈ ၽိုၼ်ႉပၼ်လႆႈယူႇ ဢမ်ႇပဵၼ်သင်ၼႆ ယႃႇပေၶဵင်ႈၼႃႇ ပိူၼ်ႈဝႃႈၼႆ ဢမ်ႇၸႂ်ႈၸိူင်ႉၼၼ်။ ၵပ်းၵၢႆႇလူၺ်ႈၵၢၼ်ၼင်ႈႁဝ်း တီႈတႄႉမၼ်း ပေႃးႁဝ်းၼင်ႈယူဝ်းယူဝ်းၼႃႇ ၼႆႉ မၼ်းပေႃးႁၼ်ၸဵပ်းၼႃႇ။ ပေႃးမၼ်းဢမ်ႇႁၼ်ၸဵပ်းၵေႃႈ မၼ်းဢမ်ႇႁူႉၸၵ်းၸဵပ်းၼႆ မၼ်းၵေႃႈတေဢမ်ႇၶႂ်ႈပူၼ်ႉၸဵပ်းၼႆၵေႃႈ ႁၢမ်ႈတေၸဵပ်းယူႇတိၵ်းတိၵ်းဢႃႈ။ ပေႃးဢမ်ႇၶႂ်ႈႁၼ်တုၵ်ႉၶ ဢမ်ႇၶႂ်ႈႁူႉတုၵ်ႉၶ ဢမ်ႇၶႂ်ႈပဵၼ်တုၵ်ႉၶၵေႃႈ မၼ်းတေတုၵ်ႉၶတိၵ်းတိၵ်းဢႃႈ။ ပၢႆႈၵိူဝ်ၵေႃႈ ငဝ်းလႅၼ်ႈၸွမ်းၵူၼ်ႈႁဝ်းတိၵ်းတိၵ်းၼႃႇ။ ၸင်ႇဝႃႈ ႁႂ်ႈႁဝ်းတွင်းဝႆႉၵမ်းၶေႃႈၼိုင်ႈ ႁူမ်ၸူမ်းႁပ်ႉတွၼ်ႈၼၼ်ႉၼႃႇ။ ႁဝ်းယၢမ်ႈမီးယူႇလူး ႁူမ်ၸူမ်းႁပ်ႉတွၼ်ႈၼႆႉ ႁဝ်းယၢမ်ႈႁဵတ်း ပီလႂ်ၼိုင်ႈပွၵ်ႈႁႃႉ သွင်ပွၵ်ႈ သၢမ်ပွၵ်ႈႁႃႉၼႆႉ ႁဝ်းဝႃႈ ပေႃးပဵၼ်ပွႆးသၢင်းၸႅၼ်ႇ ႁူမ်ၸူမ်းႁပ်ႉပွႆးသၢင်းၸႅၼ်ႇၼႆႉၼႃႇ ပိူဝ်ႈဝႃႈ ၵမ်ႈၼမ်တႄႉ ဢၼ်မီးၸိုဝ်ႈသဵင်လင်ၼႃႇ ပဵၼ်ႁဝ်း ႁွင်ႉဝႃႈပဵၼ်ၸိူဝ်ႉၶိူဝ်းတႆးၼႆႉၼႆႉ ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆးၼၼ်ႉၼႃႇ။ ၶိုဝ်းႁဝ်းမီးလွင်ႈတၢင်းႁူမ်ၸူမ်း ႁပ်ႉတွၼ်ႈတြႃးၼႃႇ လႄႈပဵၼ်ၸိူင်ႉၼၼ်ၼႃႇ။ ပေႃးဢမ်ႇၸႂ်ႈဝႃႈ ယႃႇပေၶဵင်ႈၼႃႇလူးၼႆ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၵေႃႈ မၼ်းယိူၼ်ႉလႆႈၵေႃႈ ၸၢင်ႈႁဵတ်းႁိုဝ်လႃႇ ၽိုၼ်ႉပၼ်ၵေႃႈ ဢမ်ႇပဵၼ်သင်ၼႃႇၼႆ ၼၼ်ႉတႄႉ ဢမ်ႇၸႂ်ႈၼင်ႇၵဝ်ႇ။ ပေႃးဢမ်ႇပဵၼ်ၼၼ်ၼႆ ဢထိထၢၼ်ႇၶွင်ႁဝ်းၼၼ်ႉ ပၵ်းပိူင်ၶွင်ႁဝ်းၼၼ်ႉ သမ်ႇမႃႇဝႃႇယႃႇမ ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ သဵၼ်ႈတၢင်းသၢႆၵၢင်ၼႆႉ မၼ်းဢမ်ႇၸႂ်ႈဝႃႈ ဢၼ်လဵဝ် မၼ်းၸႅၵ်ႇၽႄဝႆႉပဵၼ်သၢမ်ပုၼ်ႈၼႃႇ။ ပိင်ႇၺႃႇ သီႇလ သမႃႇထိၼႆႉ မၼ်းၵိုၵ်းၵၼ်။ ဢၼ်တီႈပႃးလွင်ႈတၢင်း သမ်ႇမႃႇဝႃႇယႃႇမ လွင်ႈတၢင်းဢထိထၢၼ်ႇၼၼ်ႉ မၼ်းပဵၼ်သမ်ႇမႃႇဝႃႇယႃႇမ။ သမ်ႇမႃႇဝႃႇယႃႇမၼႆႉ တၢင်းၶတ်းၸႂ်မၢၼ်ႇမႅၼ်ႈ ဢထိထၢၼ်ႇၶွင်ႁဝ်းၼႆႉ ပေႃးႁဝ်းၼင်ႈလူင်းၵႂႃႇယဝ်ႉၼႆၵေႃႈ ပဵၼ်ႁိုဝ်ၵေႃႈယဝ်ႉ ဢမ်ႇတၢႆၼင်ႇၵဝ်ႇယဝ်ႉၼႆ တေလႆႈႁတ်းႁတ်း။ ပေႃးတၢႆၼႆႉ မၼ်းတၢႆလႄႈ ယူႇၼႂ်းတွင်ႉဢႃႈ၊ ၼႂ်းတွင်ႉၼႆႉ ပေႃးတေတၢၼ်ႇႁိုဝ်ၼၼ်ႉ ယူႇၼႂ်းတွင်ႉ ၶၢဝ်းတၢင်း 9 လိူၼ် 10 လိူၼ်ၼႃႇ ၼွၼ်းၶူတ်ႉၶူၺ်ႇဝႆႉၼႆ သမ်ႉယူႇၼႂ်းထူင်ၼမ်ႉ မႆႈၼႃႇ သႅပ်ႇၼႃႇ ႁွၼ်ႉၼႃႇ။ ပေႃးမႄႈႁဝ်းၵိၼ်ဢၼ်သႅပ်ႇဢၼ်မႆႈၼႆၵေႃႈ မၼ်းမိူၼ်ၼင်ႇၼမ်ႉလူၵ်ႈၼႆလႄႈ မိူၼ်ၼင်ႇၼမ်ႉမႆႈၵႂႃႇတၢတ်ႈဝႆႉ။ ပေႃးၵိၼ်ဢၼ်ၼၵ်းဢၼ်ၶႅင်ပူၼ်ႉတီႈၼႆ သမ်ႉမိူၼ်ၼင်ႇမၢၵ်ႇႁိၼ်တဵင်ဝႆႉ။ မၼ်းလႆႈယူႇလီလီဢႃႈ မိူၼ်ၼင်ႇယူႇၼႂ်းထမ်ႈလူင်ဝႆႉလူႇလူႇ ယူႇၼႂ်းၶူးဝႆႉလူႇလူႇ မိူၼ်ၼင်ႇဝူင်ႈတီႈမၼ်းယူႇၼႂ်းယႂ်းဝႆႉၼၼ်ႉ။ မၼ်းတေၶၢၼ်ၸႂ်မွၵ်ႈၵႃႈႁိုဝ်။ ပဵၼ်တၢၼ်ႇၼၼ်ႉတၢၼ်ႇလိူဝ်ၼႆၵေႃႈ ထိုင်တီႈဢွၵ်ႇမႃးၼႆႉ ႁူၵေႃႈသမ်ႉလီယူႇ တႃၵေႃႈသမ်ႉလီယူႇ ၶႃမိုဝ်းၵေႃႈလီယူႇ ဢမ်ႇပဵၼ်သင် ဢမ်ႇႁၵ်းဢမ်ႇငွႆႈ ဢမ်ႇပုတ်းဢမ်ႇၶၢတ်ႇ ဢဝ်ၼၼ်ႉသႂ်ႇၸႂ်ႁဝ်း။ ပေႃးမႄးတၼ်းတြႃးၼႆႉ လူဝ်ႇၼင်ႈႁိုင်ပေႃးတၼ်းၼႆႉ ဢမ်ႇၶိုၼ်းၼႆႉ လိူဝ်ၸႂ်ၼႃႇယဝ်ႉ တေႁၵ်းဢၵႃႇ တေပုတ်းဢၵႃႇ တေၶၢတ်ႇဢၵႃႇ တေလွၵ်ႈမူတ်းဢၵႃႇ မၼ်းပဵၼ်။ ပိူဝ်ႈၵႃႈ ပေႃးႁဝ်းထူဝ်းၵႂႃႇထူဝ်းမႃး လႆႈလွၵ်ႈၼင်ႇၵဝ်ႇ ၵမ်ႈသမ်ႉဝႃႈ လွၵ်ႈသိုဝ်ႉၼႆႉ ပေႃးလွၵ်ႈမူတ်းယဝ်ႉၼႆႉ ပေႃးႁဝ်းထူဝ်းၵႂႃႇထူဝ်းမႃးၼႆႉ ပွင်ႇဝႃႈ ပေႃးႁဝ်းၼိုင်ၵႂႃႇၼိုင်မႃးၼႆႉ ၶႃတေႃႇၶႃမၼ်းမႃးထုၺ်ႇၵၼ်ၼႃႇ၊ ပေႃးမၼ်းထုၺ်ႇၵေႃႈလွၵ်ႈၼႆႉ။ ပေႃးမၼ်းၼိမ်တႄႉ ဢမ်ႇလွၵ်ႈၼႃႇၶဝ်ႈ။ ပေႃးမၼ်းၼိမ်ယူႇတႄႉ ဢမ်ႇလွၵ်ႈ။ ၼႆႉ မၼ်းၵေႃႈ သမ်ႉပဵၼ်ႁၢင်ႈၼင်ႇၵဝ်ႇၼႃႇ။ ဝူၼ်ႉၸိူင်ႉၼၼ်ၽွင်ႈၼႃႇ။ ဢၼ်ႁဝ်းမႃးၼင်ႈတြႃးၼႆႉ ၶၢဝ်းတၢင်း 2 ၸူဝ်ႈမူင်းၵူၺ်းၼႆႉ မၼ်းၵေႃႈဢမ်ႇပဵၼ်တၢၼ်ႇၼၼ်ႉယဝ်ႉ။ ၼႆႉၵေႃႈ ႁႂ်ႈႁဝ်းသႂ်ႇၶဝ်ႈၼႂ်း သႂ်ႇဝႆႉၼႂ်းဢူၵ်းၼႂ်းၸႂ်ႁဝ်းၽွင်ႈ။ ၼႂ်းသဵၼ်ႈတၢင်းသၢႆၵၢင်ၼႆႉ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ၼႂ်းၸုမ်းၶွင်သမႃႇထိၼႆႉ သမ်ႇမႃႇဝႃႇယႃႇမ ဢၼ်ဝႃႈၼၼ်ႉ တၢင်းၶတ်းၸႂ်မၢၼ်ႇမႅၼ်ႈ ဢထိထၢၼ်ႇမၢၼ်ႇမႅၼ်ႈ သမ်ႇမႃႇသတိၼၼ်ႉၼႆႉ ယႃႇပေၵုမ်ႇၵႂႃႇဝူၼ်ႉတၢင်းလင်တၢင်းၼႃႈယူႇ၊ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ႁႂ်ႈတိုၼ်ႇႁူႉတူဝ်ဝႆႉသေႇသေႇလႄႈ ၼႂ်းၵၢၼ်တီႈႁဵတ်းယူႇၽွင်းယၢမ်းလဵဝ်ၼႆႉ ၵႂႃႇဝူၼ်ႉသင်ၼႆႉ လွင်ႈဢၼ်တီႈမၼ်းဢမ်ႇၸႂ်ႈၵၢၼ်မၼ်းၼၼ်ႉ ၼႆႉႁွင်ႉဝႃႈ သမ်ႇမႃႇသတိ။ သမ်ႇမႃႇသမႃႇထိ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်းၼႆႉ ပေႃးဝႃႈမၼ်းတင်ႈမၼ်ႈယဝ်ႉၵေႃႈ ယႃႇႁႂ်ႈမၼ်းၶွၼ်းၼၼ်ႉၼႃႇ။ ဢၼ်ၼႆႉၸင်ႇတေႁွင်ႉဝႃႈ မၼ်းယူႇၼႂ်းၸုမ်းသမႃႇထိ။ မၼ်းၸႅပ်ႇၽႄဝႆႉသၢမ်ပုၼ်ႈၼႃႇ။ ၵေႃႈၼႆ ပေႃးၸုမ်းသီႇလသမ်ႉၼႆႉ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝၼႆႉ ပေႃးတေႁႂ်ႈမၼ်းၶဝ်ႈၸႂ်ငၢႆႈငၢႆႈၼႆၵေႃႈ ၵႃႇယတုၸရိူၵ်ႈသၢမ် ဝၸီႇတုၸရိူၵ်ႈသီႇ မၼေႃးတုၸရိူၵ်ႈသၢမ်။ ၵႃႇယတုၸရိူၵ်ႈသၢမ် မႅၼ်ႈၼႃႇ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ ဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈ ၼႃႇ ၼႂ်းၵႃႇယတုၸရိူၵ်ႈသၢမ်ၼႆႉ။ ဝၸီႇတုၸရိူၵ်ႈသီႇ ဢမ်ႇဝႃႈၵမ်းပႅတ်ႉၵမ်းလႅၼ် ၼိုင်ႈ ဢမ်ႇဝႃႈၵမ်းၶႃႉၵမ်းၶၢႆ ဢဝ်ၵႂၢမ်းတၢင်းၼႂ်း ဢွၵ်ႇၵႂႃႇတၢင်းၼွၵ်ႈ ဢဝ်ၵႂၢမ်းတၢင်းၼွၵ်ႈ ၶဝ်ႈမႃးတၢင်းၼႂ်း။ သၢမ် ဢမ်ႇဝႃႈၵမ်းႁၢႆႉၵမ်းၸၢမ်း ၼႆႉၼႃႇ။ မၢင်ပွၵ်ႈ ၵမ်းၼႆႉၸႂ်ႈယူႇ ပိူဝ်ႈဝႃႈ သဵင်မၼ်းၸႂ်ႈၼႃႇ ပဵၼ်သဵင်တေႃးသ ပဵၼ်သဵင်ၸႂ်လမ်ၸႂ်ၵမ် ၼႆႉၵေႃႈဢမ်ႇလႆႈ။ ၵေႃႈၼႆ ဝႃႈၵမ်းလဵၼ်ႈၵမ်းၽၢင်း ဝႃႈလေႃးလေႃးလႄးလႄး ဝႃႈဢမ်ႇတႄႉဢမ်ႇၼၢၼ်းၼၼ်ႉၼႃႇ ဢၼ်ၼႆႉၵေႃႈၽိတ်း ၼႂ်းဝၸီႇတုၸရိူၵ်ႈသီႇၼႆႉ။ ၵေႃႈၼႆ မၼေႃးတုၸရိူၵ်ႈသၢမ်ၼႆႉၼႃႇ ႁၼ်ပိူၼ်ႈမီး ၶွႆပိူၼ်ႈ ၶႂ်ႈလႆႈၶွင်ပိူၼ်ႈ ၼိုင်ႈ၊ ဢမ်ႇၼႃႇလူဝ်ႇပိူၼ်ႈ ၶႂ်ႈႁႂ်ႈပိူၼ်ႈလူႉပိူၼ်ႈသုမ်း ၶႂ်ႈႁႂ်ႈပိူၼ်ႈတၢႆ။ သွင် ႁၼ်တြႃးၽိတ်း ႁၼ်တြႃးၽိတ်းၸိူင်ႉႁိုဝ်ၼႆ ႁဵတ်းလီလႆႈလီဢမ်ႇမီး ႁဵတ်းႁၢႆႉလႆႈႁၢႆႉဢမ်ႇမီး။ ၵူၼ်းတၢႆ ၵိူတ်ႇပဵၼ်ၵူၼ်းၶိုၼ်းၵူၺ်း ဢမ်ႇမီး မိူင်းၼႃးလၢႆးဝႃႈၼၼ် မိူင်းၽီမိူင်းသၢင်ၼိပ်ႉပၢၼ်ႇၼႆႉ ဢမ်ႇမီးၼႆၼႃႇ။ ဢၼ်ၼႆႉ လွင်ႈတၢင်းႁၼ်ၽိတ်း။ မၢင်ၽဝ်ႇမၢင်ပွၵ်ႈ ပေႃးမႃးၼင်ႈတြႃးၼႆႉ ၶႂ်ႈပေႃႇမႃးပဵၼ်ၵမ်းၼင်ႇၵဝ်ႇ။ ပေႃးႁဵတ်းႁဵတ်းၼႆ ယိူၼ်ႉၵိူဝ်ၵေႃႈ သမ်ႉၸဵပ်းယူႇတိၵ်းတိၵ်း ၶၢၼ်ၸႂ်ယူႇတိၵ်းတိၵ်း။ ပေႃးမၼ်းႁၼ်ၵဝ်မႃးလီလီယဝ်ႉၼႆ မၼ်းၶႂ်ႈထဵင်ဢႃႈ။ ၽြႃးပေႃႇမႃးၵေႃႈ ၶႂ်ႈထဵင်ဢႃႈ။ ၼႆႉ ၼိပ်ႉပၢၼ်ႇၼႆႉ မီးတႄႉ ဢမ်ႇမီးတႄႉၵေႃႈ ဢမ်ႇႁူႉ။ ၸႂ်ႈတႄႉ ဢမ်ႇၸႂ်ႈတႄႉ ဢမ်ႇႁူႉ။ မိူင်းၽီမိူင်းသၢင် မိူင်းၼႃးလၢႆးၼႆႉ ပိူၼ်ႈယွၵ်ႇပိူၼ်ႈလႅၼ်ႁဝ်းၵူၺ်းၼႆႉ။ ပေႃးမၼ်းၸဵပ်းလိူဝ်ဢူၵ်းလိူဝ်ၸႂ်မႃးၼႆႉ ၵေႃႈၶႂ်ႈထဵင်ပဵၼ်ၵမ်း ပဵၼ်ၵမ်းၼင်ႇၵဝ်ႇၼႆႉ ၸင်ႇဝႃႈ မၼ်းပဵၼ်တုင်းၸၢင်ႇမၼ်းၼႃႇ။ ဢၼ်ၼႆႉ မၼ်းၵပ်းၵၢႆႇလူၺ်ႈလွင်ႈသိၼ်။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ သမ်ႇမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈ။ ႁၼ်ဢၼ်မၢၼ်ႇမႅၼ်ႈဝႃႈၼၼ်ႉ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်သၽႃႇဝ ယုၵ်ႉသဵင်ႈသဵင်ႈၵူၺ်း။ ဢမ်ႇဝႃႈတူဝ်မီးၸႂ်လႄႈ ဢမ်ႇမီးၸႂ် ပဵၼ်ယုၵ်ႉမူတ်းမူတ်း။ ၼႂ်းသၽႃႇဝယုၵ်ႉၼၼ်ႉၼႆႉ မၼ်းလူႉလူႉလႅဝ်လႅဝ် ပင်းပင်းၵူၼ်ႇၵူၼ်ႇယူႇသေႇသေႇ ႁွင်ႉဝႃႈ သၼ်ႇတတိ။ တေႃႈၼင်ႇတူၼ်ႈမႆႉဢႃႈ မၼ်းၵိူတ်ႇၶိုၼ်ႈမႃးၼႆၵေႃႈ ပေႃးဢဝ်ၵွင်ႈသွင်ႇတူၺ်းၼႆၵေႃႈ မၼ်းၵေႃႈႁဵတ်းၵၢၼ်မၼ်းယူႇတိၵ်းတိၵ်း ၵွပ်ႈပိူဝ်ႈဝႃႈ ၼမ်ႉမၼ်းလဵင်ႉယူႇတိၵ်းတိၵ်းလႄႈ ပေႃးဢမ်ႇပႆႇထိုင်ၶိင်ႇၶႃႈ ဢႃႇသၢၵ်ႈဢႃႇယုမၼ်းသုတ်းၼႆၵေႃႈ မၼ်းၵေႃႈယႂ်ႇၶိုၼ်ႈ ယႂ်ႇၶိုၼ်ႈ။ ၵေႃႈၼႆ ပေႃးမၼ်းသုတ်းမႃးယဝ်ႉၼႆၵေႃႈ မၼ်းၵေႃႈတၢႆၼင်ႇၵဝ်ႇ တူၼ်ႈမႆႉၼၼ်ႉ။ ၼႂ်းသၽႃႇဝယုၵ်ႉၶွင်ႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မၼ်းပဵၼ်ယုၵ်ႉတၢင်းၼွၵ်ႈလႄႈ ယုၵ်ႉတၢင်းၼႂ်းၼႆႉ ႁဝ်းသပ်းလႅင်းၵၼ်ၼႆႉ ယုၵ်ႉတၢင်းၼွၵ်ႈ တီႈဢၼ်တႃႁဝ်းႁၼ်ယူႇၼၼ်ႉ ဢမ်ႇဝႃႈၼမ်ႉလိၼ်ႁိၼ်ၽႃ တူၼ်ႈမႆႉတူၼ်ႈတွၵ်ႇ ဢမ်ႇဝႃႈႁေႃႁိူၼ်း ဢမ်ႇဝႃႈလူတ်ႉၵႃး ၵူႈၸိူဝ်ႉၵူႈလွင်ႈၼႆႉ ၵမ်းလိုၼ်းသုတ်းမႃးၼႆႉ လူႉပင်းၵူၼ်ႇၵွႆပႅတ်ႈသဵင်ႈသဵင်ႈ ဢမ်ႇမီးဢၼ်လႂ် တီႈယူႇထႃႇဝရမၼ်ႈၵိုမ်း မိူၼ်ၵဝ်ႇ။ ဢၼ်ၼႆႉ သၽႃႇဝယုၵ်ႉတူဝ်ၼႆႉၼႆႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ တိၵ်းတိၵ်းၼၼ်ႉ။ သၽႃႇဝၼၢမ်ႇၼၼ်ႉၼႆႉၵေႃႈ ပဵၼ်ၼၼ်ၼင်ႇၵဝ်ႇ၊ မၼ်းၵေႃႈမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉၼင်ႇၵဝ်ႇ။ မိူဝ်ႈမၼ်းပဵၼ်တူၼ်ႈမႆႉၼၼ်ႉ ပိူၼ်ႈၵေႃႈႁွင်ႉဝႃႈပဵၼ်တူၼ်ႈမႆႉ။ ထိုင်တီႈပိူၼ်ႈမႃးတတ်းလႄႈ မႃးႁဵတ်းပဵၼ် ၽၵ်းတူၼႆႉၵေႃႈ မၼ်းၵေႃႈပဵၼ်ၽၵ်းတူၵႂႃႇ မၼ်းပဵၼ်လႆႈငၢႆႈ။ တေႃႈၼင်ႇသၽႃႇဝၼၢမ်ႇ တီႈဢၼ်မၼ်းပဵၼ်ယူႇၼၼ်ႉၼႆႉၵေႃႈ မၼ်းယင်းပဵၼ်လႆႈ။ မိူၼ်ၼင်ႇလိၼ်ၼႃႇ ပိူၼ်ႈဢဝ်လိၼ်ၼႆႉ မႃးႁဵတ်းမၢၵ်ႇဢုတ်ႇၼႆႉၵေႃႈ ပဵၼ်မၢၵ်ႇဢုတ်ႇပႅတ်ႈဢႃႈ။ ပေႃးဢဝ်မႃးႁဵတ်းပဵၼ်ႁုၼ်ႇႁၢင်ႈၼႆႉၵေႃႈ ပဵၼ်ႁုၼ်ႇႁၢင်ႈပႅတ်ႈဢႃႈ။ မိူၼ်ၼင်ႇႁိၼ်ၼႃႇ ပေႃးမႃးယွမ်ႉသီမၼ်းၵေႃႈပဵၼ်ၵႂႃႇ၊ မၼ်းမီးလွင်ႈတၢင်းလႅၵ်ႈလၢႆႈယူႇသေႇသေႇၼၼ်ႉၼႃႇ။ မၼ်းယဝ်ႉတႄႉဝႃႈ မၼ်းတေလႅၵ်ႈလၢႆႈဝႆးႁႃႉ လႅၵ်ႈလၢႆႈထိူင်းႁႃႉ ၵႃႈၼၼ်ႉၼႆႉ။ ၸင်ႇဝႃႈ ၼႂ်းယုၵ်ႉၼၢမ်ႇၶၼ်ႇထႃႇၼႆႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ ၵူႈၶိင်ႇၵူႈၶၢဝ်းယၢမ်း၊ ဢမ်ႇမီးဢၼ်လႂ် တေယူႇထႃႇဝရမၼ်ႈၵိုမ်းလႆႈ။ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းၸိူင်ႉၼၼ်ယဝ်ႉလႄႈ လွင်ႈတီႈဢၼ်မၼ်းဢမ်ႇမၼ်ႈၵိုမ်း လွင်ႈတီႈမၼ်းဢမ်ႇဢုပ်ႉပိူင်ႇလႆႈ လွင်ႈတီႈဝႃႈမၼ်းဢမ်ႇယူႇပဵၼ်တီႈပဵၼ်တၢင်းလႆႈၼၼ်ႉ ႁဝ်းထုၵ်ႇလီဝႃႈ မႃးပဵၼ်ၶွင်ႁဝ်းလႆႈယူႇႁႃႉ။ ပေႃးမိူဝ်ႈလႂ် ၵူၼ်းႁဝ်းၼႆႉ ၵႂႃႇယိုတ်းယပ်းၵပ်းမၼ်းဝႃႈ မႃးဢဝ်ပဵၼ်ၸဝ်ႈမၼ်းယဝ်ႉၼႆၼႆႉ ပေႃးမၼ်းမိူၼ်ၵဝ်ႇမႃး ပေႃးမၼ်းလူႉမၼ်းလႅဝ် မၼ်းပင်းမၼ်းၵူၼ်ႇမႃးၼႆၵေႃႈ တုၵ်ႉၶၵေႃႈၵိူတ်ႇဢႃႈ။ ဢဝ်မႃးၵေႃႈပဵၼ်တုၵ်ႉၶ မႃးႁဵတ်းၵေႃႈပဵၼ်တုၵ်ႉၶၼင်ႇၵဝ်ႇ။ ထိုင်တီႈၵမ်းလိုၼ်းသုတ်းမႃးၼႆႉ မၼ်းလူႉလႅဝ်ပင်းၵႂႃႇၼႆၵေႃႈ တုၵ်ႉၶၼင်ႇၵဝ်ႇ။ ပေႃးဝႃႈမိူဝ်ႈမၼ်းယူႇပဵၼ်ၸိူင်ႉၼၼ်လႄႈ မိူဝ်ႈလႂ်လႄႈ ႁဝ်းဢမ်ႇယိုတ်းယပ်းၵပ်းမၼ်းဝႃႈ ပဵၼ်ၶွင်ႁဝ်း မီးႁဝ်းၸိူင်ႉၼႆၵေႃႈ မၼ်းၵေႃႈတေဢမ်ႇၵိူတ်ႇတုၵ်ႉၶ။ ယွၼ်ႉပိူဝ်ႈဝႃႈ ႁဝ်းမီးလွင်ႈတၢင်းယိုတ်းယပ်းၵပ်းမၼ်းဝႆႉလႄႈ ဢမ်ႇၽႃႈၼႆ မၼ်းတေပဵၼ်တုၵ်ႉၶၵိူတ်ႇၶိုၼ်ႈမႃး။ လွင်ႈတၢင်းသမ်ႇမႃႇတိတ်ႉထိၼႆႉ ဢၼ်ၼႆႉႁဝ်းဝႃႈလွင်ႈယုၵ်ႉၼၢမ်ႇပၢႆးၼွၵ်ႈၼႆႉ ဢၼ်ယုၵ်ႉၼၢမ်ႇပၢႆးၼႂ်း တီႈဢၼ်မၼ်းႁၼ်လႆႈလီလီ ၸႅင်ႈၸႅင်ႈလႅင်းလႅင်းလီလီၼၼ်ႉ ဢၼ်ႁဝ်းယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် သၽႃႇဝဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇယူႇၸိူဝ်းၼၼ်ႉ ၼႆႉမၼ်းပဵၼ်ယုၵ်ႉတၢင်းၼႂ်း ပဵၼ်ၵွၼ်ႈၵေႃႈယဝ်ႉ လႅၼ်ႈၵႂႃႇလႅၼ်ႈမႃးၵေႃႈယဝ်ႉ ပဵၼ်ၵဵဝ်ႇ ပဵၼ်ၵဵဝ်ႇဝႆႉၵေႃႈယဝ်ႉ ပၼ်ႇၵႂႃႇပၼ်ႇမႃးသိုဝ်ႈၵေႃႈယဝ်ႉယဝ်ႉ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်သၽႃႇဝ ယုၵ်ႉထၢတ်ႈသဵင်ႈသဵင်ႈ မၼ်းဢမ်ႇမီးဢၼ်လႂ်ထူးသၢၼ်းယၢင်ႇႁိုဝ်ဢၼ်လဵဝ်။ မၼ်းၶႂ်ႈပဵၼ်ၵွၼ်ႈၵေႃႈယဝ်ႉ ၶႂ်ႈပဵၼ်ႁူၺ်ႇၵေႃႈယဝ်ႉ ၶႂ်ႈပဵၼ်လႅမ်ၵေႃႈယဝ်ႉ ၶႂ်ႈပၼ်ႇမိူၼ်ႁိုဝ်ၵေႃႈယဝ်ႉ ပွင်ႇဝႃႈ မၼ်းပဵၼ်သၽႃႇဝယုၵ်ႉထၢတ်ႈ တီႈမၼ်းႁဵတ်းၵၢၼ်ယူႇသေႇသေႇ မၼ်းႁဵတ်းၵၢၼ်သၽႃႇဝ တီႈဢၼ်လႅၵ်ႈလၢႆႈၶၢႆႉၵႂႃႇယူႇသေႇသေႇ ဢမ်ႇမိူၼ်ၵဝ်ႇ။ ၼႆႉႁွင်ႉဝႃႈ သၼ်ႇတတိ သိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈၼင်ႇၵဝ်ႇ၊ မၼ်းဢမ်ႇၸႂ်ႈမီးပဵၼ်ဝႃးၼင်ႇၵဝ်ႇ၊ မၼ်းဢမ်ႇၸႂ်ႈဝႃႈ မီးပဵၼ်လၵ်းၼင်ႇၵဝ်ႇ။ မၼ်းသိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ မိူၼ်ၼင်ႇ ပုတ်ႉထၽြႃးပဵၼ်ၸဝ်ႈဝႃႈ ၽိၵ်ႉၶဝေႇ ၵေႃႉဢၼ်ႁၼ်ၽေးၽႆး ၵိူတ်ႇၵႄႇၸဵပ်းတၢႆၶဝ်ၼႆဝႃႈ ၸင်ႇလႆႈႁွင်ႉဝႃႈ ပဵၼ်ၽိၵ်ႉၶဝေႇ။ ဢၼ်ႁဝ်းဢွၼ်ၵၼ်မႃးဝႃႈ ပဵၼ်ၽိၵ်ႉၶု ၽိၵ်ႉၶုၼၼ်ႉ တီႈတႄႉမၼ်းပဵၼ် ၽိၵ်ႉၶဝေႇ။ ဝတ်ႉသတိတိ ဢေႇတေႇၼႃႇတိ ဝတ်ႉတေႃး ၼႆဝႃႈ ဝတ်ႉဢၼ်ၼၼ်ႉၼၼ်ႉ ပဵၼ်ႁိုဝ်ၼႆၼႃႇ၊ ဝတ်ႉဢၼ်ဝႃႈၼၼ်ႉ ပဵၼ်တီႈႁႃသဵၼ်ႈတၢင်း တႃႇတေဢွၵ်ႇပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်ၼႆဝႃႈ။ ၸင်ႇလႆႈႁွင်ႉဝႃႈ ဝတ်ႉသတိတိ ဢေႇတေႇၼႃႇတိ ဝတ်ႉတေႃး ၼႆၼႃႇ။ တႃႇတေပူၼ်ႉလႆႈၼႂ်းသင်ႇသႃႇရဝူတ်ႉတုၵ်ႉၶၶၢၼ်ၸႂ်ၼႆႉ ၸင်ႇလႆႈၵိုင်ႇတၢၼ်ႇဝႃႈပဵၼ်ဝတ်ႉဝႃႈ။ ပေႃးဢမ်ႇႁႃတီႈဢွၵ်ႇသဵၼ်ႈတၢင်းသၢႆတၢင်း တႃႇတေပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် ၼႂ်းသင်ႇသႃႇရၼႆႉ ဢမ်ႇပွင်ႇဝႃႈဝတ်ႉဝႃႈ။ ၼႆႉ ၽြႃးပဵၼ်ၸဝ်ႈႁေႃးဝႆႉတီႈ ဝတ်ႉသတိတိ ဢေႇတေႇၼႃႇတိ ဝတ်ႉတေႃး ၼႆႉ ဢၼ်ၼၼ်ႉပွင်ႇဝႃႈဝတ်ႉဢဝ်ဢႃႈ။ ၵေႃႈၼႆ ၽိၵ်ႉၶၼႆႉ ၽိၵ်ႉၶဝေႇ ၼႆႉၼႃႇ ဢၼ်ႁဝ်းမႃးႁႃၵၼ်တြႃးယူႇ ၽွင်းယၢမ်းလဵဝ်ၼႆႉ ပေႃးတေဢဝ်ၼႂ်းပရမတ်ႉဝႃႈၼႆႉ မၼ်းဢမ်ႇမီးၵူၼ်းယိင်းၵူၼ်းၸၢႆး၊ မၼ်းပဵၼ်ၽိၵ်ႉၶဝေႇသဵင်ႈသဵင်ႈဢႃႈ။ ဢမ်ႇဝႃႈၶူၼ်ႁူဝ်ယၢဝ်း ဢမ်ႇဝႃႈၶူၼ်ႁူဝ်ပွတ်း ဢမ်ႇဝႃႈၼုင်ႈၽႃႈလိူင် ဢမ်ႇဝႃႈၼုင်ႈၶူဝ်းၶၢဝ် ဢမ်ႇဝႃႈၼုင်ႈၶူဝ်းတိၼ်လဵဝ်သွင်တိၼ် ပဵၼ်ၵေႃႉဢၼ်ႁၼ်ၽေးၽႆးလိူတ်ႇမႆႈႁၢဝ်ႈႁႅင်းၵၼ်ၵူႈၵေႃႉ ၼႃႇ။ ဢၼ်လႂ်တီႈမၼ်းမၼ်ႈၵိုမ်းၼၼ်ႉ သူႁၼ်ထိုင်ဝႃႈ ၵူႈၸိူဝ်ႉၵူႈလွင်ႈ ၼႂ်းလူၵ်ႈလေႃးၵၼႆႉ မီးဢၼ်လႂ်လႃႇ တီႈမၼ်းမၼ်ႈၵိုမ်းတႄႉၼႆႉ ၸွင်ႇမၼ်းမီး ဢဝ်မႃးၼႄတူၺ်းလူး ၼႆ ၽြႃးပဵၼ်ၸဝ်ႈဝႃႈ။ ၼႃႇမရူႇပင်ႇၼၼ်ႉၼႃႇ ဢဝ်မႃးၼႄတူၺ်းလူး ၼႆဝႃႈ။ မီးလႂ် မီးဢၼ်လႂ် တီႈမၼ်းမၼ်ႈၵိုမ်းၼႆႉ မႃးပျႃးၼႄတူၺ်းလူး။ တီႈမၼ်းယူႇထႃႇဝရလႄႈ မေႃလူႉ မေႃၵူၼ်ႇ မေႃၵွႆ မေႃပင်း ဢီႈပွၵ်ႈၼႆႉ မီးယူႇႁႃႉ ၼႆဝႃႈ။ ၵႂႃႇသွၵ်ႈႁႃတူၺ်းလူး ၼႆဝႃႈ။ ဢမ်ႇမီးၼႃႇ။ မဵဝ်းဢၼ်မၼ်းဢမ်ႇမီး မဵဝ်းဢၼ်မၼ်းဢမ်ႇမၼ်ႈၵိုမ်း မၼ်းယူႇထႃႇဝရ မၼ်ႈၵိုမ်းလႆႈၼၼ်ႉ မၼ်းပဵၼ်လွင်ႈတုၵ်ႉၶ ပဵၼ်လွင်ႈသုၶၼၼ်ႉၼႆႉ ပဵၼ်တုၵ်ႉၶၶႃႈဢေႃႈ ပုၼ်ႈၶမ်းၽြႃးပဵၼ်ၸဝ်ႈ။ ၸႂ်ႈယဝ်ႉ မၢၼ်ႇယဝ်ႉ မႅၼ်ႈယဝ်ႉ ပဵၼ်တုၵ်ႉၶ။ တုၵ်ႉၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယူႇၸိူင်ႉၼၼ်ၼၼ်ႉ ၸွင်ႇဢုပ်ႉပိူင်ႇၽွင်းငမ်းမၼ်းလႆႈယူႇႁိုဝ်၊ ၸွင်ႇမၼ်းပဵၼ်ႁဝ်းဢမ်ႇၸႂ်ႈႁဝ်းဢၼ်ၼၼ်ႉ ဢုပ်ႉပိူင်ႇၽွင်းငမ်းမၼ်းလႆႈၶႃႈ ၶုၼ်ၶမ်းၽြႃးပဵၼ်ၸဝ်ႈၶႃႈ။ ဢၼ်ဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ မၼ်းပဵၼ်ႁဝ်းဢမ်ႇပဵၼ်ႁဝ်းၼႆႉ မၼ်းဢမ်ႇပဵၼ်ႁဝ်းၼႆႉ။ ပေႃးမၼ်းဢမ်ႇပဵၼ်ႁဝ်း ပဵၼ်သင်လႃႇ၊ ၼႂ်းပႃႇလိႁွင်ႉဝႃႈ ဢၼတ်ႉတၼၼ်ႉ။ မၼ်းမႃးယဝ်ႉၶိုၼ်းတီႈဢၼတ်ႉတၼၼ်ႉ။ ဢၼ်ၼႆႉႁဝ်းဝႃႈ တီႈၵႂႃႇတီႈမႃး ၼႂ်းသၽႃႇဝတင်းမူတ်းတင်းသဵင်ႈ ၼႂ်းသမ်ႇမႃႇတိတ်ႉထိလူးၼႆႉ ၶဝ်ႈၵႂႃႇႁၼ်သၽႃႇဝယူႇ တီႈဢၼ်မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ ပေႃးတူၺ်းလီလီၼႆႉ မၼ်းဢမ်ႇၸႂ်ႈၸဵပ်းဢၼ်လဵဝ်၊ တူၺ်းၶဝ်ႈလီလီဢႃႈ။ မၢင်ပွၵ်ႈၵေႃႈၸဵပ်း မၢင်ပွၵ်ႈၵေႃႈသႅပ်ႇ မၢင်ပွၵ်ႈၵေႃႈၵႅၼ်ႇ မၢင်ပွၵ်ႈၵေႃႈတဵၼ်ႈ မၢင်ပွၵ်ႈၵေႃႈတွတ်ႇ မၢင်ပွၵ်ႈၵေႃႈသႅပ်ႇ မၢင်ပွၵ်ႈၵေႃႈၼၵ်း မၢင်ပွၵ်ႈၵေႃႈၶႅင်။ ပဵၼ်ၸိူင်ႉၼႆယူႇ သိုပ်ႇပဵၼ်သိုပ်ႇလူႉ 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 တိၵ်းတိၵ်း။ ပိူၼ်ႈၸင်ႇတေႁွင်ႉဝႃႈ မၼ်းပဵၼ်သၽႃႇဝ ယုၵ်ႉထၢတ်ႈ။ ဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်တူဝ်ႁဝ်းၼႆႉ ဢမ်ႇမီး။ မၼ်းပဵၼ်သၽႃႇဝ ယုၵ်ႉထၢတ်ႈ တီႈဢၼ်ႁဵတ်းၵၢၼ်ယူႇသေႇသေႇ၊ ႁဝ်းၵေႃႈတေလႆႈယွမ်းႁပ်ႉမၼ်းၵူၺ်းၼင်ႇၵဝ်ႇ။ ပေႃးမိူဝ်ႈလႂ်ၼႆႉ ႁဝ်းသမ်ႉၶႂ်ႈႁႂ်ႈမၼ်းမၼ်ႈၵိုမ်း ၶႂ်ႈႁႂ်ႈမၼ်းလူႉမၼ်းလႅဝ်၊ ပေႃးဢၼ်တုၵ်ႉၶမႃးၼႆ သမ်ႉၶႂ်ႈႁႂ်ႈမၼ်းၵႂႃႇဝႆးဝႆး။ ၶိုင်ပွင်ၵၢၼ်ႁူႉၵူႈၸိူဝ်ႉၵူႈလွင်ႈ မၢင်ပွၵ်ႈၵေႃႈ တေႃႇသူႈၸွမ်းမၼ်းတႄႉတႄႉၼၼ်ႉၼၼ်ႉၵေႃႈ ၶႂ်ႈႁႂ်ႈမၼ်းႁၢႆၼၼ်ႉ မၢင်ပွၵ်ႈၵေႃႈ ဝၢင်းဝႆႉပဵၼ်ဢုပဵၵ်ႉၶႃႇၵေႃႈမီး။ မၢင်ပွၵ်ႈ ဢမ်ႇၸၢင်ႈႁဵတ်းၸိူဝ်ႉလႃးလႃးၼႆၵေႃႈ သမ်ႉၽိုၼ်ႉပၼ်မၼ်းၼၼ်ႉၼႃႇ။ ဢၼ်ၼၼ်ႉၵေႃႈ ပိူဝ်ႈဝႃႈ ဢၼ်တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းဢမ်ႇၶႂ်ႈႁႂ်ႈမၼ်းမႃး၊ ႁဝ်းဢမ်ႇၶႂ်ႈႁႂ်ႈမၼ်းယူႇ၊ ႁဝ်းၶႂ်ႈႁႂ်ႈမၼ်းၵႂႃႇၵႆၵႆ။ မၼ်းပဵၼ်ၶေႃႈၼႆႉ။ ၵူၺ်းၵႃႈ လွင်ႈတၢင်းသုၶ ဢၼ်ပျေႃႇဢၼ်မူၼ်ႈ ဢၼ်သိူဝ်းသႃႇၸႂ်ၼၼ်ႉ ႁဝ်းႁႃၵူႈလၢႆးဢႃႈ ဢၼ်ၶႂ်ႈလႆႈၼၼ်ႉ၊ ၶႂ်ႈမၼ်းႁၢႆဝႆးဝႆး ဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈၼႆႉ ၶႂ်ႈမၼ်းမႃးသေႇသေႇ ၶႂ်ႈမၼ်းၵႂႃႇတီႈလႂ် မၼ်းၸင်ႇတေလႆႈၼင်ႈမိူၼ်ပိူၼ်ႈလႆႈ။ ပိူၼ်ႈၼင်ႈၵႃႈႁိုဝ်ၵေႃႈ ၸင်ႇတေၼင်ႈလႆႈ၊ ပိူၼ်ႈယိူၼ်ႉၵႃႈႁိုဝ်ၵေႃႈ ၸင်ႇတေယိူၼ်ႉလႆႈ။ ဢၼ်ၼၼ်ႉ မၼ်းပဵၼ်ၶေႃႈလမ်ႇလွင်ႈ၊ မၼ်းယင်းပဵၼ်ဢၼ်ႇတရႄႇၶွင်ဝိပသ်သၼႃႇၵွၼ်ႇဢႃႈ။ ပေႃးမႃးၼင်ႈတြႃးၼႆႉ မၼ်းၸဵပ်းထိုင်တီႈထိုင်တၢင်းၼႆႉ သမ်ႉပဵၼ်သုၶၵိူတ်ႇၶိုၼ်ႈမႃးၵမ်းလဵဝ်ၼႆႉ ၼႆႉႁွင်ႉဝႃႈပဵၼ်ဢၼ်ႇတရႄႇၶွင်ဝိပသ်သၼႃႇ။ မၼ်းပဵၼ်ၵိလေႇသႃႇ ပဵၼ်တူဝ်ဢၼ်ႇတရႄႇ ဢၼ်ႇတရၢႆးလူင်ၵမ်းလဵဝ်ဢႃႈ။ ယႃႇပေၵႂႃႇၸူမ်းမဵဝ်းၼၼ်ႉ။ ပေႃးဢမ်ႇမီးၸဵပ်းၼႆ ဢမ်ႇၸၢင်ႈဢဝ်လႆႈႁဵတ်းတြႃးၼႃႇ။ မၼ်းႁူႉတူဝ်ၼႃႇ။ မၼ်းၵေႃႈၵုမ်ႇၵႃႈဝႃႈ ၵဝ်ၼႆႉတေဢမ်ႇတၢႆႁႂ်ႈပွင်ႇတိၵ်းတိၵ်းၼၼ်ႉၼႃႇ။ ပေႃးမိူဝ်ႈလႂ်ႁၼ်ၸဵပ်းႁၼ်တုၵ်ႉၶမႃးၼႆ မၼ်းၸင်ႇတေႁူႉၵူဝ်မႃး ၵုသူဝ်ႇ ဢၵုသူဝ်ႇ ႁဵတ်းတႄႉၵေႃႈတေလႆႈတႄႉၼင်ႇၵဝ်ႇ။ ပေႃးမီးလွင်ႈတၢင်းၶတ်းၸႂ် ပေႃးမၼ်းတူၺ်းၵႂႃႇၼမ်ၼမ် ႁၼ်ၵႂႃႇၼမ်ၼမ်ၵေႃႈ ၸႂ်ၵေႃႈဢူၼ်ႈဢွၼ်ႇမႃး တူဝ်ၵေႃႈဢူၼ်ႈဢွၼ်ႇမႃး။ လေႃးၽ တီႈယၢမ်ႈမီးၼမ်ၵေႃႈ မီးၵႄႇမႃး၊ တေႃးသ တီႈဢၼ်ယၢမ်ႈမီးႁႅင်းၵေႃႈ မီးၵႄႇမႃး၊ မေႃးႁ တီႈဢၼ်ႁူႉသင်ၵေႃႈ ႁူႉမႃး။ ပေႃးႁဝ်းထွမ်ႇႁႂ်ႈ ႁဝ်းၵေႃႈႁဵတ်းၸွမ်းႁႂ်ႈၵေႃႈ မႃႇၼ တိတ်ႉထိ လွင်ႈတၢင်းထၢင်ႇယႂ်ႇၸဝ်ႈၵဝ်ႇၼႆႉၵေႃႈ ယူတ်းယွၼ်ႇမႃး။ ပေႃးႁဝ်းမႃးၼင်ႈဢၼ်ၼႆႉ ႁဵတ်းၵၢၼ်တြႃးၼႆႉ ဢၼ်လႂ်ၵေႃႈ မၼ်းလီမႃးမူတ်းမူတ်းသဵင်ႈသဵင်ႈ။ ထိုင်ဝႃႈႁဝ်းဢမ်ႇပေႉလႆႈ ႁဝ်းဢမ်ႇပႆႇပွင်ႇလႆႈၼႆၵေႃႈ ႁဝ်းသမ်ႉၶိုၼ်းထတ်းတူၺ်းၼႂ်းၸႂ်ႁဝ်းၼႆႉ ႁဝ်းႁူႉၵမ်းလဵဝ်။ ၸႂ်ႁဝ်းၼႆႉ မၼ်းပိူင်ႈမွၵ်ႈၵႃႈႁိုဝ်။ တၢၼ်ႇမၼ်းတေႁဵတ်းႁႂ်ႈမၼ်းပိူင်ႈ ပေႃးတၢၼ်ႇၼႆႉၼႆႉ ပေႃးဢမ်ႇပိုင်ႈဢိင်လႄႈသေ ထၢတ်ႈလိၼ်ၼမ်ႉလူမ်းၾႆး ၽဝ်တႄႉၽဝ်ၼႃႈၼႆၵေႃႈ မၼ်းၵေႃႈဢမ်ႇပိူင်ႈ။ ပေႃးပဵၼ်ၼမ်ႉၵေႃႈ ပဵၼ်ၼမ်ႉလိပ်းယူႇ၊ ပေႃးပဵၼ်ၶဝ်ႈ ပဵၼ်ၶဝ်ႈလိပ်းယူႇ၊ ပေႃးပဵၼ်လိၼ်ၵေႃႈ ပဵၼ်လိၼ်လိပ်းယူႇ။ လူမ်းၵေႃႈ မၼ်းပဵၼ်လူမ်းဢမ်ႇၶဝ်ႈၵၢၼ်၊ ၾႆးၵေႃႈ မၼ်းပဵၼ်ၾႆးတီႈဢမ်ႇၶဝ်ႈၵၢၼ်တႄႉၼၼ်ႉၼႃႇ။ ပိုင်ႈဢိင်ဢၼ်လႂ် ဝၵ်ႉတၢဝ်းႁႃဢၼ်လႂ်ၵေႃႈ ဢမ်ႇထိုင်လွၼ်ႉထိုင်ၵႅၼ်ႇ ဢမ်ႇထိုင်တီႈထိုင်တၢင်းၼၼ်ႉၼႃႇ။ ၸွင်ႇဝႃႈ ပေႃးၶႂ်ႈထိုင်တီႈထိုင်တၢင်း ထိုင်လွၼ်ႉထိုင်ၵႅၼ်ႇ လူမ်းႁႅင်း ၾႆးလုၵ်ႉ လိၼ်ၶႅမ်ႈ ၼမ်ႉႁႅင်ႈ တေလႆႈတူၺ်းၸိူင်ႉၼႆ။ လူမ်းႁႅင်း ၶႂ်ႈႁႅင်းၵေႃႈႁႅင်း။ ဢၼ်လူမ်းႁႅင်းၼႆႉ ပဵၼ်သင်လႃႇ၊ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း ၸၢၼ်ႈ သၼ်ႇ ဝႆ ၶူမ်း တႆႇ မၼ်းမႃးႁႅင်းၵေႃႈမႃး မၼ်းဢမ်ႇၸႂ်ႈၶွင်ႁဝ်း။ ၾႆးလုၵ်ႉ ၼႃႇ သႅပ်ႇမႆႈၵႂႃႇတင်းတူဝ် ပေႃးၵတ်း ပေႃးမိူၼ်ၼင်ႇၼမ်ႉၶႅင် ၼႆႉ မၢင်ပွၵ်ႈၵေႃႈဢုၼ်ႇ မၢင်ပွၵ်ႈၵေႃႈၼၢဝ် ၼႆႉႁွင်ႉဝႃႈ ၾႆးလုၵ်ႉ လိၼ်ၶႅမ်ႈ ၼၼ်ႉၼႃႇ။ လိၼ်ၼႆႉ ၼၵ်း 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 ၼႆ တူၺ်းတေႃႇထိုင်ဢၼ်ၼၵ်းၼၼ်ႉ ပေႃးသုတ်းၵႂႃႇၼႆ ဝဝ်ပႅတ်ႈ။ ၶႅင် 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 တေႃႇထိုင်ၶႅင်ၼၼ်ႉ ပေႃးသုတ်းၵေႃႈ ဢူၼ်ႈပႅတ်ႈၼႃႇ။ ဢၼ်ၼႆႉႁွင်ႉဝႃႈ ပဵၼ်ထၢတ်ႈလိၼ် ႁဝ်းဝႃႈ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်း ၼမ်ႉႁႅင်ႈ။ ပေႃးၼမ်ႉႁႅင်ႈ မိူဝ်ႈမၼ်းၸိုမ်းယဝ်ႉၵေႃႈ ယွတ်ႇ ၸိုမ်းယဝ်ႉၵေႃႈ ယွတ်ႇ ၵေႃႈလႆႈယွတ်ႇ ယွတ်ႇ ယွတ်ႇ တီႈတီႈၵေႃႈ ၼမ်ႉၵေႃႈႁႅင်ႈပႅတ်ႈဢႃႈ။ မၼ်းလူဝ်ႇလႆႈႁဵတ်းထိုင်မွၵ်ႈၵၼ်ၼၼ်ႉၼႃႇ။ လူမ်းႁႅင်း ၾႆးလုၵ်ႉ လိၼ်ၶႅမ်ႈ ၼမ်ႉႁႅင်ႈ ၼႃႇ။ ပေႃးပဵၼ်ၸိူင်ႉၼႆ မၼ်းတေလႆႈၽဝ်ၵိလေႇသႃႇပေႉလႆႈ။ ပေႃးဢမ်ႇတၼ်းၼၼ်ႉၼႆ ဢလူဝ်ႇၸႂ်ၼႆႉ မၼ်းဢမ်ႇငၢႆႈငၢႆႈ။ ဢဝ်ၵႂႃႇသေႃးထႅပ်းဝႆႉ ပဵၼ်ႁဵင် ပဵၼ်မိုၼ်ႇ ပဵၼ်သႅၼ် ပဵၼ်လၢၼ်ႉၵေႃႈ ၵႂႃႇတိၵ်းတိၵ်းလူး တူၺ်းလီလီ။ မၼ်းဢမ်ႇငၢႆႈငၢႆႈ။ တႃႇတေႁဵတ်းႁႂ်ႈမၼ်းငၢႆႈငၢႆႈၼၼ်ႉ တႃႇတေႁႂ်ႈမၼ်း တႃႇႁဝ်းတေ တိူဝ်ႉၸၼ်မႃးႁႃႁဝ်းၼႆႉ လိူဝ်သေလၢႆးၼႆႉ ဢၼ်လဵဝ်ၵူၺ်း။ ဢမ်ႇမီးလၢႆးတၢင်ႇၸိူဝ်ႉတၢင်ႇလွင်ႈဢႃႈ။ ၵွပ်ႈပိူဝ်ႈ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ မၼ်းပဵၼ် တုၵ်ႉၶပတိပတႃႇ ပိၺ်ႇၺပုၵ်ႉၵူဝ်ႇ တေလႆႈဢဝ်ဢတ်ႉတတိတ်ႉထိ ၵွႆပႅတ်ႈဢွၼ်တၢင်း။ ဝိၸိၵိတ်ႉသႃႇၼႆႉ တေလႆႈၵွႆတၢင်းလင်။ ဢၼ်ၼႆႉ ၵၢပ်ႈႁဝ်းဢႃႈ။ ၵၢပ်ႈမိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈၼႆႉ ပိူၼ်ႈမီးမႁႃႇသႃႇဝၵ ဢၵ်ႉၵရသႃႇဝၵ ပိၵ်ႇသၢႆႉပိၵ်ႇၶႂႃ ၽြႃးပဵၼ်ၸဝ်ႈ ၽူႈမီးဢၽိၺ်ႇၺၢၼ်ႇ ႁူႉႁၼ်ထိုင်ၸႂ်ပိူၼ်ႈ ၽူႈဢတိၵ်ႈၵႃႇလပူၼ်ႉမႃး လၢႆၸိူဝ်ႉလၢႆလွင်ႈ မၼ်းၸွႆႈထႅမ်ႁႅင်း မိူၼ်ၼင်ႇၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇ။ ပေႃးၵဝ်မႃးႁေႃးတြႃးဝၼ်းမိူဝ်ႈၼႆႉၼႆႉ ၵဝ်တေႁေႃးတြႃးသင် ၵူၼ်းတီႈမႃးထွမ်ႇတြႃးၼႆႉ ၶဝ်တေပဵၼ် ၶဝ်တေလႆႈတြႃးၵႂႃႇၼႆ ၽြႃးပဵၼ်ၸဝ်ႈၵေႃႈ ဢဝ်လွင်ႈတၢင်းမၼ်းၼႆႉယဝ်ႉၵေႃႈ ဢဝ်မႃးႁေႃးပၼ်။ ပေႃးႁေႃးပၼ်ယဝ်ႉၵေႃႈ ၵူၼ်းထွမ်ႇၵေႃႈ လႆႈတြႃးၵႂႃႇၼၼ်ႉၼႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈၵေႃႈ သမ်ႉၸွႆႈထႅင်ႈလူး။ မိူဝ်ႈလဵဝ်တႄႉ ပိူၼ်ႈႁွင်ႉမိူဝ်ႈၼၼ်ႉၼႃႇ မၼ်းပဵၼ်သတ်ႉထႃႇဢရိယႃႇ ဢဝ်လွင်ႈတၢင်း တတ်းပႅတ်ႈဝိၸိၵိတ်ႉသႃႇ လွင်ႈတၢင်းႁၼ်ၽိတ်းယုမ်ႇၽိတ်း။ ပေႃးဝိၸိၵိတ်ႉသႃႇ တူၵ်းပုတ်းၶၢတ်ႇပႅတ်ႈယဝ်ႉၼႆၵေႃႈ ဢတ်ႉတတိတ်ႉထိၼႆႉ ၶၢတ်ႇတၢင်းလင် မၼ်းတၼ်းလႆႈမႃးႁၼ်ၸဵပ်း မိူၼ်ႁဝ်းၸိူင်ႉၼႆၼင်ႇၵဝ်ႇ။ ဢၼ်ၼၼ်ႉၼႆႉ ပိူၼ်ႈမီးပႃႇရမီႇ ႁင်းၽႂ်ႁင်းမၼ်းၼႃႇ။ ဢၼ်ႁဝ်းတႄႉ ဢမ်ႇလူဝ်ႇပႃႇရမီႇတႄႉ ႁဝ်းလူဝ်ႇမီးလွင်ႈတၢင်းႁတ်းၵူၺ်း။ ပေႃးႁတ်းၵေႃႈ မၼ်းၵေႃႈတဵမ်ဢႃႈ၊ ပေႃးၵႆႉသႂ်ႇၵေႃႈတဵမ်ဢႃႈ။ မေႃႈမၼ်းမီးယူႇသီႇမေႃႈၼႃႇ။ ၼိုင်ႈ မေႃႈၵူၼ်ႈပွင်ႇ၊ သွင် မေႃႈလီသမ်ႉၼမ်ႉတဵမ်၊ သၢမ် မေႃႈလီသမ်ႉ ဢဝ်ပၢၵ်ႇမၼ်းငူပ်ႉဝႆႉတၢင်းတႂ်ႈ၊ သီႇ ဢဝ်ပၢၵ်ႇမၼ်းၶိုၼ်ႈတၢင်းၼိူဝ်၊ ၵူၺ်းၵႃႈ ၼမ်ႉမၼ်းသမ်ႉယွတ်ႇပွၵ်ႈဢိတ်းပွၵ်ႈဢိတ်း။ မၼ်းမီးယူႇသီႇမေႃႈ ၵူၼ်းႁဝ်းၼႆႉၵေႃႈ။ မေႃႈၵူၼ်ႈပွင်ႇဢၼ်ဝႃႈၼၼ်ႉ ပေႃးထွမ်ႇတၢင်းၼိူဝ် လူင်းတၢင်းတႂ်ႈ တီႈတီႈၼၼ်ႉၼႃႇ ဢၼ်ၼႆႉ မေႃႈႁၼ်ၼမ် ဢမ်ႇပေႃးၶဝ်ႈၸႂ် ဢမ်ႇပေႃးပွင်ႇၸႂ်ၼၼ်ႉၼႃႇ။ ထွမ်ႇၼႆႉ ဢွၵ်ႇၵႂႃႇ၊ ထွမ်ႇတၢင်းသၢႆႉ ဢွၵ်ႇတၢင်းၶႂႃ၊ ထွမ်ႇယဝ်ႉၵေႃႈ ယဝ်ႉၵႂႃႇ၊ ထွမ်ႇယဝ်ႉၵေႃႈ ၸိုမ်းၵႂႃႇ၊ ႁွင်ႉဝႃႈ မေႃႈၵူၼ်ႈပွင်ႇ။ ဢၼ်ၼႆႉ မၼ်းပဵၼ်မေႃးႁၸရိတ်ႈ။ ၵေႃႈၼႆ မေႃႈတဵမ်ၼႆဝႃႈ ပဵၼ်မႃႇၼၸရိတ်ႈၼႃႇ။ သႂ်ႇၵေႃႈ ဢမ်ႇၶဝ်ႈဢႃႈ၊ ၶွင်ၵဝ်ႇမၼ်းထွၵ်ႇလူး၊ မၼ်းထွၵ်ႇပႅတ်ႈၼႃႇ ၶွင်ၵဝ်ႇ၊ မၼ်းယင်းတိုၵ်ႉသေလၢႆယူႇၼႃႇ။ ၼႆႉႁဝ်းၵေႃႈ သမ်ႉလီဝူၼ်ႉတူၺ်းၼင်ႇၵဝ်ႇ။ ဢၼ်ႁဝ်းယၢမ်ႈႁဵတ်းမႃး ႁိုင်ပီယၢဝ်းၶၢဝ်းႁိုင်ယဝ်ႉၼၼ်ႉၼႆသင် မၼ်းပဵၼ်ၸိူင်ႉႁိုဝ်၊ ၸႂ်ႁဝ်းပိူင်ႈႁႃႉ ဢမ်ႇပိူင်ႈႁႃႉ ပဵၼ်ႁိုဝ်ၽွင်ႈ ႁဝ်းၵေႃႈသမ်ႉလႆႈထတ်းတူၺ်း။ ပေႃးမၼ်းပႆႇပိူင်ႈၼႆ ထွၵ်ႇပႅတ်ႈၼႆ လူဝ်ႇသႂ်ႇမႂ်ႇယဝ်ႉၼႆ၊ ဢမ်ႇသႂ်ႇသဵင်ႈၵေႃႈ သႂ်ႇတူၺ်းဢိတ်းတူၺ်းလူးၼႆ လူဝ်ႇႁဵတ်းၸိူင်ႉၼၼ်။ ပေႃးႁတ်း ႁွင်ႉဝႃႈ ပေႃးမေႃႈတဵမ် ဢၼ်ဝႃႈၼႆႉ မၼ်းပဵၼ်မႃႇၼၸရိတ်ႈ။ ၵေႃႈၼႆ မေႃႈမၼ်းလီယူႇၼႆ သမ်ႉငူပ်ႉဝႆႉ။ မၼ်းဢမ်ႇဢဝ်ၶဝ်ႈသႂ်ႇၼႂ်းႁူ ဢမ်ႇၶဝ်ႈသႂ်ႇၼႂ်းၸႂ်။ မၼ်းၶႂ်ႈမႃးၸိူင်ႉႁိုဝ်မႃး ၶႂ်ႈပဵၼ်ၸိူင်ႉႁိုဝ်မႃး မၼ်းတိုၼ်းမိူၼ်ဢမ်ႇထီႇဢမ်ႇတိူဝ်ႉ ဢမ်ႇသႂ်ႇဢူၵ်းသႂ်ႇၸႂ် တိုၼ်းဢမ်ႇဢဝ်ၶဝ်ႈလႃးလႃးၼၼ်ႉၼႃႇ။ ၼႆႉပဵၼ်ႁွင်ႉဢၼ်ၼႃႇ ပဵၼ်တေႃးသၸရိတ်ႈ။ မၼ်းတိုၼ်းဢမ်ႇၽၢဝ်ႇဢဝ်ႁိုဝ်ဢိတ်းၼၼ်ႉၼႃႇ။ ၵေႃႈၼႆ မေႃႈတီႈမၼ်းငၢႆပၢၵ်ႇဝႆႉၼၼ်ႉ ၵူၺ်းၵႃႈ မၼ်းတူၵ်းဢိတ်းဢိတ်းဢိတ်းၼႆၼၼ်ႉ ဢၼ်ၼႆႉ မၼ်းတေၽတ်ႉထၼႃး ပိင်ႇၺႃႇၼႆႉ ၵွႆႈၶဝ်ႈမႃးလွႆးလွႆး။ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆၵေႃႈ မၼ်းတေတဵမ်ယူႇ။ ၵွပ်ႈပိူဝ်ႈၼၼ်ၼႆႉ တြႃးၼႆႉ မၼ်းဢမ်ႇၸႂ်ႈဝႃႈ လူဝ်ႇလႆႈဢဝ်ၼမ်ၼမ်၊ ၵူၺ်းၵႃႈ မၼ်းလူဝ်ႇထွမ်ႇၶဝ်ႈၸႂ်လီလီၵူၺ်း၊ ၵူၺ်းၵႃႈ လူဝ်ႇဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်ၼႆ။ ၵမ်းၼႆႉ တီႈဢၼ်ႁဝ်းဝႃႈ လွင်ႈယုမ်ႇမိူဝ်ႈၸဝ်ႉ သမ်ႉၶိုၼ်းသိုပ်ႇမႃး လွင်ႈၼၢမ်ႇၼႂ်းပရမတ်ႉ။ ဢၼ်မိူဝ်ႈၸဝ်ႉဝႃႈ လွင်ႈယုမ်ႇၼႂ်းပရမတ်ႉ ၵမ်းၼႆႉ မႃးလွင်ႈၼၢမ်ႇၼႂ်းပရမတ်ႉ။ မၼ်း ႁူႉလၢႆလၢႆၵူၺ်းၵမ်းၼႆႉ ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇ မီးၵႃႈတူဝ်ႁူႉၵူၺ်း။ ၵမ်းႁူႉၸဵပ်း ၵမ်းႁူႉသႅပ်ႇ ၵမ်းႁူႉၵႅၼ်ႇ ၵမ်းႁူႉမႆႈ ၵမ်းႁူႉတဵၼ်ႈ ႁူႉတွတ်ႇ ၸိူဝ်းၼႆႉ မၼ်းႁွင်ႉမၼ်းပဵၼ်ၼၢမ်ႇ ႁွင်ႉဝႃႈၼၢမ်ႇထၢတ်ႈ။ ၸႂ်ဢၼ်ဝႃႈၼႆႉ မၼ်းၸႂ်ႈပဵၼ်ၼၢမ်ႇထၢတ်ႈ။ ပေႃးဢဝ်ၼႂ်းပရမတ်ႉဝႃႈ ပေႃးဢဝ်ပိင်ႇၺႃႇဝႃႈၼႆႉ မၼ်းပဵၼ်ၸႂ် ပဵၼ်ၼၢမ်ႇ ၼၢမ်ႇယူဝ်းယူဝ်းၼၼ်ႉၼႃႇ။ ၵူၺ်းၵႃႈ ပေႃးဢဝ်ၼႂ်းပရမတ်ႉဝႃႈတႄႉၼႆႉ မၼ်းပဵၼ်ၼၢမ်ႇထၢတ်ႈ။ မၼ်းၵေႃႈဢမ်ႇၸႂ်ႈဝႃႈ မီးဢၼ်လႂ်တီႈထူးသၢၼ်းလႄႈ လိုၵ်ႉၶိုၵ်ႉတွၼ်းၵႃႈႁိုဝ်။ ၵူၺ်းၵႃႈ မၼ်းလူဝ်ႇႁူႉ ဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇၼႂ်းသၢၼ်ၼႆႉ ပဵၼ်သင်လႃႇဢေႈၼႆ။ ဢၼ်ၼၼ်ႉၼႆႉ မၼ်းပဵၼ်ထၢတ်ႈလူမ်း။ ဢၼ်မႆႈၵတ်းဢုၼ်ႇၼၢဝ်လူး ပဵၼ်သင်လႃႇ။ ဢၼ်ၼၼ်ႉ မၼ်းပဵၼ်ထၢတ်ႈၾႆး။ ဢၼ်ၼၵ်းဝဝ်ဢွၼ်ႇၶႅင်ၼၼ်ႉလူး ပဵၼ်သင်လႃႇ။ ၼၼ်ႉပဵၼ်ထၢတ်ႈလိၼ်။ ဢၼ်ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼၼ်ႉလူး ၼၼ်ႉပဵၼ်သင်လႃႇ။ ဢၼ်ၼၼ်ႉပဵၼ်ထၢတ်ႈၼမ်ႉ။ မၼ်းမီးသၽႃႇဝၼၢမ်ႇထၢတ်ႈ သၽႃႇဝရုပ်ႈထၢတ်ႈလႄႈ ၼၢမ်ႇထၢတ်ႈ။ ၵမ်းၼႆႉ ထိုင်တီႈႁဝ်းတူၺ်းၵႂႃႇတီႈလဵဝ်ၼႆႉ ၸႂ်ၼႆႉ မၼ်းတေၸူႉမႃးၼႃႇ။ ပေႃးႁဝ်းႁူႉလွင်ႈရုပ်ႈလွင်ႈၼၢမ်ႇ လွင်ႈတူဝ်လွင်ႈၸႂ်ယဝ်ႉ ႁဝ်းၸုၼ်ႉတူဝ်ၸုၼ်ႉၸႂ်လႆႈယဝ်ႉၼႆႉ ဢႃႇၼုလေႃးမၺၢၼ်ႇ ဢၼ်ဝႃႈၼၼ်ႉ မၼ်းတေၸူႉ။ ပေႃးဢႃႇၼုလေႃးမၺၢၼ်ႇၸူႉယဝ်ႉၼႆႉ ဝိၼ်ႇတၢင်းဢွၵ်ႇၵေႃႈၸဵပ်း ဝိၼ်ႇတၢင်းတူၵ်းၵေႃႈၸဵပ်း ဝိၼ်ႇတၢင်းႁွင်ႇတၢင်းၸၢၼ်းၵေႃႈၸဵပ်း မီးၵႃႈၵဝ်ၵေႃႉလဵဝ်ၵူၺ်း ဢမ်ႇႁၼ်ၽႂ်ဢိတ်းဢႃႈ။ ၸဵပ်းပေႃးထိုင်ဢူၵ်းထိုင်ၸႂ် ၸႂ်ပေႃးတေပုတ်းတေၶၢတ်ႇ ပဵၼ်ၵမ်းပဵၼ်ၵမ်းၼၼ်ႉၼႃႇ။ မိူဝ်ႈၼၼ်ႉၼႆႉ ၵဝ်ၼႆႉ ဢွၵ်ႇမႃးတဵမ်တဵမ်ဢႃႈ။ ဢလူဝ်း မီးၵဝ်ၵူၺ်းယဝ်ႉ ဢၢပ်ႈၸဵပ်းလိူဝ်ပိူၼ်ႈ၊ ၵွပ်ႈပိူဝ်ႈၵဝ်ပီးၼႆႉ ၵဝ်ၸဵပ်းလိူဝ်ပိူၼ်ႈၼႃႇ၊ ၵွပ်ႈပိူဝ်ႈၵဝ်ယွမ်ၼႆႉ ၵဝ်ၸဵပ်းလိူဝ်ပိူၼ်ႈၼႃႇ၊ ၵွပ်ႈပိူဝ်ႈၵဝ်ပဵၼ်ၵူၼ်းယိင်းၼႆႉ ၵဝ်ၸဵပ်းဢႃႈ၊ ၵွပ်ႈပိူဝ်ႈၵဝ်ပဵၼ်ၵူၼ်းထဝ်ႈၼႆႉ ၵဝ်ၸဵပ်းဢႃႈ၊ ၵွပ်ႈပိူဝ်ႈၵဝ်လဵၵ်ႉၼႆႉ ၵဝ်ၸဵပ်းဢႃႈ၊ ၵွပ်ႈပိူဝ်ႈၵဝ်ပဵၼ်မုၼ်ၸဝ်ႈၼႆႉ ၵဝ်ၸဵပ်းဢႃႈ၊ ၵွပ်ႈပိူဝ်ႈၵဝ်ပဵၼ်ၸဝ်ႈသၢင်ႇၼႆႉ ၵဝ်ၸဵပ်းဢႃႈၼႆ။ ပေႃးထိုင်မွၵ်ႈၵႃႈၼၼ်ႉမႃးတႄႉ မၼ်းႁၼ်ၵဝ်တဵမ်တဵမ်ဢႃႈ။ ၵဝ်ဢမ်ႇမီးၼႆႉ ဢဝ် ပေႃးၵဝ်ဢမ်ႇမီး ဢၼ်ပဵၼ်သင်ၶႃႈ၊ ပဵၼ်ဝေႇတၼႃႇထၢတ်ႈ။ ဝေႇတၼႃႇထၢတ်ႈၼႆႉ မၼ်းၸႅၵ်ႇၽႄဝႆႉယူႇသၢမ်ဝေႇတၼႃႇ။ ပိူဝ်ႈၵႃႈဢၼ်ႁူႉငၢႆႈလီလီၼႆႉ တုၵ်ႉၶဝေႇတၼႃႇၼၼ်ႉၼႃႇ ငၢႆႈလီ။ ပိူဝ်ႈၵႃႈၼႂ်းဝေႇတၼႃႇ တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ယူႇၼၼ်ႉ မၼ်းပဵၼ်တုၵ်ႉၶဝေႇတၼႃႇ၊ တီႈမၼ်းဝဝ်ၼႆႉ မၼ်းပဵၼ်သုၶဝေႇတၼႃႇ၊ တီႈမၼ်းဢူၼ်ႈၵႂႃႇၼႆႉ မၼ်းပဵၼ်သုၶဝေႇတၼႃႇ၊ တီႈမၼ်းယၢႆႈၵႂႃႇ တီႈမၼ်းလူႉၵႂႃႇၼႆႉ မၼ်းပဵၼ်သုၶဝေႇတၼႃႇ၊ တီႈမၼ်းတိုၵ်ႉပဵၼ်တိုၵ်ႉၸပ်းယူႇၼႆႉ ပဵၼ်တုၵ်ႉၶဝေႇတၼႃႇ၊ တီႈမၼ်းၼၵ်းမၼ်းၶႅင်ယူႇၼႆႉ ပဵၼ်တုၵ်ႉၶဝေႇတၼႃႇ။ တီႈဢၼ်သၽႃႇဝ ၵူႈၸိူဝ်ႉၵူႈလွင်ႈ ၼႂ်းဝေႇတၼႃႇၼၼ်ႉ မၼ်းပဵၼ်ႁိုဝ်မႃးၵေႃႈယဝ်ႉၵေႃႈယႃႇ၊ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ် ၼၼ်ႉႁွင်ႉဝႃႈ ဢုပဵၵ်ႉၶႃႇဝေႇတၼႃႇ။ ၵူၺ်းၵႃႈ တီႈဢၼ်မၼ်းသၢင်ႈသၢင်ႈလၢင်ႉလၢင်ႉလႄႈ ၸႅင်ႈၸႅင်ႈလႅင်းလႅင်းလီလီၼၼ်ႉ ပဵၼ်တုၵ်ႉၶဝေႇတၼႃႇ။ ပိူၼ်ႈႁွင်ႉဝႃႈသင်လႃႇ၊ ပဵၼ်ဝေႇတၼႃႇထၢတ်ႈ။ ၵဝ်ဢၼ်ဝႃႈၼႆႉဢမ်ႇမီး၊ ၵဝ်ၸဵပ်းၵဝ်သႅပ်ႇၼႆႉဢမ်ႇမီး၊ ပဵၼ်ဝေႇတၼႃႇထၢတ်ႈ။ ဢၼ်ၼႆႉသၢမ်။ တီႈဢၼ်ႁဝ်းႁုပ်ႈၸူႉႁူဝ်မူတ်းမူတ်းလႄႈ ဝၢင်းလႆႈမူတ်းမူတ်းသဵင်ႈသဵင်ႈၼၼ်ႉ မၼ်းၽုတ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်လူး၊ ၽုတ်းပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်လူး၊ ၽုတ်းပေႃႇမႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်လူး၊ ဢၼတ်ႉတ။ ဢမ်ႇၸႂ်ႈၽိတ်းပိူၼ်ႈလူး၊ မၼ်းပဵၼ်ၽိတ်းၵဝ်ၵူၺ်းၼႆ ဢၼတ်ႉတ။ ဢၼ်ႁဝ်းမေႃဝူၼ်ႉထတ်း ပဵၼ်ဢၼ်ပဵၼ်ဢၼ် မႃးလွၵ်းလၢႆးလၢႆးလႂ်ၼႆၵေႃႈ ႁဝ်းၵေႃႈဝၢင်းလႆႈပဵၼ်ၵမ်းပဵၼ်ၵမ်း။ ဢၼ်ၼႆႉႁွင်ႉဝႃႈ ထမ်ႇမထၢတ်ႈ။ တင်းမူတ်းတင်းသဵင်ႈၼႆႉ ရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈ ထမ်ႇမထၢတ်ႈ။ ဢဝ်ထမ်ႇမထၢတ်ႈပွၵ်ႈဢွၵ်ႇ ရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈ ၼႆႉ ပေႃးယဝ်ႉၼႆ ထၢတ်ႈမၼ်းတေလူႉၵႂႃႇ။ မိူဝ်ႈဢၼ်လဵၼ်ႈလႄႇထၢတ်ႈၼၼ်ႉၼႆႉၵေႃႈ မၼ်းၵေႃႈတိုၼ်းယႃၼႂ်းတူဝ်ၼႂ်းၸႂ်ႁဝ်းၸွမ်း။ မၼ်းဢမ်ႇၸႂ်ႈဝႃႈ ပႅတ်ႈလွၵ်ႇလွၵ်ႇလၢႆလၢႆၵႂႃႇ။ ဢၼ်တီႈႁဝ်းမီးလွင်ႈတၢင်းယိူၼ်ႉၼၼ်ႉ မၼ်းယႃၼႂ်းတူဝ်ၼႂ်းၸႂ်ႁဝ်းၸွမ်း။ ၼႆႉ မၼ်းတေပဵၼ်ယႃႈယႃ မိူၼ်ၼင်ႇ ပေႃးပိူၼ်ႈတေႁဵတ်းယႃႈလီယႃႈၶႅမ်ႉၼႆၵေႃႈ ပိူၼ်ႈတေလႆႈတဝ်လီလီလႄႈ တေလႆႈသူၼ်းၾႆးလီလီ ပဝ်ႇလီလီ တဝ်ႁႂ်ႈမၼ်းႁိုင်ႁိုင် မၼ်းတေလႆႈယႃႈလီမႃး။ မၼ်းတေလႆႈယႃႈယႃသင်လႃႇ၊ ယႃႈယႃဢမ်ႇတၢႆ။ ၽႂ်သမ်ႉတေလႆႈႁဵတ်းလႃႇ၊ တေၵႂႃႇယွၼ်းၽႂ်လႃႇၼႆ ႁဝ်းတေလႆႈႁဵတ်းဢဝ် ႁင်းၽႂ်ႁင်းမၼ်း ဢမ်ႇယွၼ်းပိူၼ်ႈလႆႈ။ ၶိုၼ်းတေလႆႈႁႃထၢတ်ႈၼႂ်း ထၢတ်ႈတီႈဢၼ်ဢမ်ႇတၢႆၼၼ်ႉၼႃႇ ႁွင်ႉဝႃႈထမ်ႇမထၢတ်ႈၼၼ်ႉ၊ ႁွင်ႉဝႃႈဢၼတ်ႉတ ႁွင်ႉဝႃႈဢမတထၢတ်ႈၼၼ်ႉ။ သမ်ႉၶိုၼ်းတေလႆႈႁႃၼႂ်းရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈ ထမ်ႇမထၢတ်ႈတူဝ်ၼႆႉ ႁဝ်းၸင်ႇတေလႆႈ ထၢတ်ႈတီႈဢမ်ႇတၢႆမႃး။ တေၵႂႃႇႁႃတီႈပိူၼ်ႈၵေႃႈ မၼ်းဢမ်ႇလႆႈ၊ ပိူၼ်ႈပၼ်လႆႈၼင်ႇၵဝ်ႇ။ ထၢတ်ႈၽႂ်ထၢတ်ႈမၼ်း ၽႂ်ႁႃၵေႃႈမၼ်းလႆႈ ၽႂ်ၶႂ်ႈၵေႃႈမၼ်းၺႃး။ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈ ၸင်ႇလႆႈဝႃႈ ၽိၵ်ႉၶဝေႇ ၵေႃႉဢၼ်ႁၼ်ၽေးၽႆး ၵိူတ်ႇၵႄႇ ၸဵပ်းထဝ်ႈ ၸဵပ်းတၢႆၶဝ်ၼႆႉ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ။ ယွၼ်ႉဝႃႈ ရုပ်ႈၼၢမ်ႇၶၼ်ႇထႃႇၼႆႉ မၼ်းဢမ်ႇမၼ်ႈၶိုမ်း၊ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၶိုမ်းၼႆ မၼ်းၸင်ႇလႆႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ မၼ်းပဵၼ်တုၵ်ႉၶ မၼ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ ၸင်ႇလႆႈႁွင်ႉဝႃႈ မၼ်းပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ ဢမ်ႇၸႂ်ႈတူဝ်ႁဝ်း၊ ဢမ်ႇၸႂ်ႈၸႂ်ႁဝ်း၊ ဢမ်ႇၸႂ်ႈၸဵပ်းႁဝ်း၊ ပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ ထမ်းမီးႁၼ် ထမ်းၸႂ်ႁူႉ။ ႁၼ်ဝႃႈ တီႈဢၼ်ႁဝ်းယိုတ်းယပ်းၵပ်းမၼ်ႈဝႆႉယူႇ ၽွင်းယၢမ်းလဵဝ်ၼႆႉ မၼ်းပဵၼ်တုၵ်ႉၶဢေႃႈ။ ဢမ်ႇထုၵ်ႇလီၵႂႃႇယိုတ်းယပ်းၵပ်းမၼ်ႈ၊ ဢမ်ႇထုၵ်ႇလီၵႂႃႇယိုတ်းယပ်းဝႃႈ ပဵၼ်ႁဝ်းမီးႁဝ်းယဝ်ႉၼႆ။ ၼႆႉႁွင်ႉဝႃႈ ထမ်းမီးႁၼ် ထမ်းၸႂ်ႁူႉ။ ႁူႉဝႃႈ တုၵ်ႉၶတီႈမၼ်းၽုတ်းပွတ်ႇမႃးတီႈလႂ်ၵေႃႈယဝ်ႉ မၼ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းႁဵတ်းၸိူင်ႉၼႆၵွၼ်ႇ တိၵ်းတိၵ်းၵူၺ်း။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼႆႉ ပေႃးႁဵတ်းၵႂႃႇၸိူင်ႉၼႆ တိၵ်းတိၵ်း။ သုၶင်ႇ ဝတ ၼိပ်ႉပႃႇၼင်ႇ၊ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ တီႈဢၼ်မၼ်ႈၵိုမ်းၼႆႉ မီးဢိူဝ်ႈ ပဵၼ်ၼိပ်ႉပၢၼ်ႇ၊ တီႈဢၼ်သုၶ သၼ်ႇတိသုၶၼႆႉ မီးဢိူဝ်ႈ ပဵၼ်ၼိပ်ႉပၢၼ်ႇ၊ တီႈဢၼ်မီးလွၼ်ႉမီးၵႅၼ်ႇၼႆႉ မီးဢိူဝ်ႈ ပဵၼ်ၼိပ်ႉပၢၼ်ႇ။ ႁွင်ႉဝႃႈ ဢမတထၢတ်ႈၼႆႉ မီးဢိူဝ်ႈ။ တၢၼ်ႇတီႈ လႆႈၼိၸ်ႉၸ လႆႈသၼ်ႇတိသုၶ ယဝ်ႉၵေႃႈ လႆႈဢမတထၢတ်ႈၼၼ်ႉၼႆၵေႃႈ ႁဝ်းလူဝ်ႇယွမ်းႁပ်ႉသၽႃႇဝပိူင်တႄႉ တီႈမၼ်းပဵၼ်ယူႇ။ ယႃႇပေယိုတ်းယပ်းၵပ်းမၼ်ႈဝႆႉ တီႈဝႃႈ ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်တူဝ်ႁဝ်းမီးႁဝ်းၼၼ်ႉ။ တီႈတႄႉ မၼ်းဢမ်ႇၸႂ်ႈ မၼ်းဢမ်ႇမီးႁဝ်းတႄႉၼႆ။ ၼႃႈတီႈပုၼ်ႈၽွၼ်းႁဝ်းၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇဝူၼ်ႉယၢင်ႈတူၺ်း ၶၼ်ႇထႃႇသိၵ်ႈႁူဝ်တေႃႇပၢႆတိၼ် ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်။ ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်ယူႇၼၼ်ႉၼႆၵေႃႈ တေလႆႈဝူၼ်ႉ၊ ဢၼ်ႁဝ်းဝူၼ်ႉယူႇၼၼ်ႉၼႆၵေႃႈ တေလႆႈႁၼ်။ မၢင်ပွၵ်ႈ ႁဝ်းႁၼ် ႁဝ်းသမ်ႉဢမ်ႇဝူၼ်ႉ၊ မၢင်ပွၵ်ႈ ႁဝ်းဝူၼ်ႉယူႇ ႁဝ်းသမ်ႉဢမ်ႇႁၼ် သမ်ႉဢမ်ႇလႆႈ၊ မၼ်းတေလႆႈပဵင်းၵၼ်ၼႃႇ။ ဢၼ်မၼ်းႁၼ်ယူႇမိူဝ်ႈလဵဝ်ၼႆႉ ႁၼ်သင်လႃႇ၊ ႁၼ်ၸဵပ်း။ ဢီႈသင်ၸဵပ်း ႁဝ်းသမ်ႉဝႃႈ ၵဝ်ၸဵပ်းၼႆ။ ဢၼ်ၼႆႉႁၼ်ၼႃႇ။ ပေႃးမၼ်းႁၼ်မႃးယဝ်ႉၼႆၵေႃႈ ဢၼ်ႁၼ်ဢၼ်ဝူၼ်ႉၼႆႉ ပဵင်းၵၼ်ၼႃႇ။ ၵမ်းၼႆႉ ၵဝ်ဢမ်ႇမီး ၸဵပ်းၼႆႉမီးဢိူဝ်ႈ ဢမ်ႇဝႃႈလႆႈ ဢၼတ်ႉတ။ တိုၼ်းႁၼ်ၼႆလႄႈ တိုၼ်းဝူၼ်ႉၼႆႉ မၼ်းပဵင်းၵၼ်ယဝ်ႉၼႃႇ။ ၵဝ်ၸဵပ်း ၵဝ်ဢမ်ႇမီး ၸဵပ်းၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၸႂ်ၵဝ်တေပုတ်းတေၶၢတ်ႇဢႃႈ ဢၼ်ၼႆႉႁၼ်ယဝ်ႉ။ ဢလူဝ်း ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇဢႃႈ။ ပေႃးႁၼ်ယဝ်ႉၵေႃႈ ဝူၼ်ႉၸွမ်းၵမ်းလဵဝ် ယႃႇပေပွႆႇႁႂ်ႈမၼ်းႁၼ်ၸိူင်ႉၼၼ်ၵူၺ်း။ ၵမ်းပေႃးယဝ်ႉ မၼ်းတေၵူဝ် ပေႃးမၼ်းပွႆႇမၼ်းၸိူင်ႉၼၼ်ၼႆ။ ပေႃးမၼ်းႁၼ်ယဝ်ႉၵေႃႈ ၸႂ်ဢမ်ႇမီး ၸဵပ်းၼႆႉ မၼ်းပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ႁဵတ်းၸိူင်ႉၼႆ ဝူၼ်ႉၵႂႃႇၼႆႉ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ဢမ်ႇမီး။ ပေႃးမိူဝ်ႈမၼ်းဝႃႈပဵၼ်ၵဝ်မႃးယဝ်ႉၼႆၵေႃႈ ၵဝ်ဢမ်ႇမီးၼႆၵေႃႈ တိုၼ်းႁၼ်လႄႈ တိုၼ်းဝူၼ်ႉ။ ၸဵပ်းၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၸဵပ်းၼႆႉပဵၼ်ၵဝ် ၸဵပ်းၼႆႉၵေႃႈ ဢမ်ႇမီးၼင်ႇၵဝ်ႇ။ ၼႆႉ သမ်ႇမႃႇတိတ်ႉထိ ၶဝ်ႈၵႂႃႇႁၼ်၊ သမ်ႇမႃႇသင်ႇၵပ်ႉပ ၶဝ်ႈၵႂႃႇဝူၼ်ႉဝႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ဢၼ်ၼႆႉပွင်ႇဝႃႈ ဢၼ်ႁၼ်လႄႈ ဢၼ်ဝူၼ်ႉၼၼ်ႉ ႁႂ်ႈပဵင်းၵၼ်ၼႃႇ။ မၢင်ပွၵ်ႈမႃး ယင်းဢမ်ႇတၼ်းၸဵပ်း ႁဝ်းပေႃးဝႃႈ ဢၼတ်ႉတ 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 ဝႃႈတိၵ်းတိၵ်း ယႃႇပေႁဵတ်းၸိူင်ႉၼၼ်ၼႃႇ။ ၵွႆးတူၺ်းလွႆးလွႆးၼႆႉ ဝူၼ်ႉယၢဝ်းယၢဝ်းၼၼ်ႉၼႃႇ ပိူၼ်ႈႁွင်ႉဝႃႈ ၶၢဝ်းယၢမ်းႁိုင်ႁိုင်ၼၼ်ႉၼႃႇ။ ယႃႇပေၵူဝ်မၼ်းၵႄႇ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၶိုဝ်းႁဝ်းမေႃဝၢင်းပဵၼ်ဢၼတ်ႉတတိၵ်းတိၵ်းၼႆၼႃႇ။ ဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ မၼ်းတေဝႃႈဢတ်ႉတတိၵ်းတိၵ်းဢႃႈ။ ဢၼ်ဝႃႈမၼ်းတေယုမ်ႇဝႃႈပဵၼ်ဢၼတ်ႉတ မၼ်းဢမ်ႇဝႃႈလႆႈ။ ပေႃးမိူဝ်ႈလႂ်ဢမ်ႇပႆႇဝႃႈပဵၼ်ၽွၼ်းဢၵျူဝ်းမၼ်း၊ ပေႃးဢမ်ႇၶဝ်ႈပဵၼ်ၼိရေႃးထသၸ်ႉၸႃႇၼႆႉ ၶဝ်ႈဢၼ်တီႈပဵၼ်ၽွၼ်းဢၵျူဝ်းသုၶၼႆႉ မၼ်းဢမ်ႇႁဵတ်းၵၢၼ်လႆႈ။ ဢၼ်ဝႃႈမၼ်းတေႁၼ်ဝႃႈပဵၼ်ဢၼတ်ႉတၼႆႉ မၼ်းတိုၼ်းဢမ်ႇႁၼ်လႆႈ။ မၼ်းတိုၼ်းႁၼ်ဝႃႈပဵၼ်မၼ်းယူႇတိၵ်းတိၵ်းၼၼ်ႉၼႃႇ တၢင်းႁၼ်ၽိတ်းၼႆႉ။ ပေႃးႁဝ်းဢမ်ႇၽိုၵ်းတႃႇတေဝႃႈမၼ်းဢမ်ႇၸႂ်ႈလူးၼႆ ပေႃးႁဝ်းဢမ်ႇထဵင်မၼ်းၼႆ ဢမ်ႇလႆႈ။ မိူၼ်ၼင်ႇ သမ်ႇမႃႇတိတ်ႉထိၼႆႉ မၼ်းဝႃႈမၼ်းဢမ်ႇၸႂ်ႈ မၼ်းဢမ်ႇၸႂ်ႈတူဝ်ႁဝ်း။ သမ်ႇမႃႇသင်ႇၵပ်ႉပၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ တေလႆႈႁဵတ်းၵၢၼ်ၸိူင်ႉၼႆတိၵ်းတိၵ်း။ ၵေႃႈလႆႈ ပေႃးထိုင်မိူဝ်ႈမၼ်းႁွတ်ႈၸွတ်ႇထိုင်ၵႂႃႇတီႈ ၽွၼ်းဢၵျူဝ်းသုၶ ႁွင်ႉဝႃႈၼိပ်ႉပၢၼ်ႇယဝ်ႉၼႆႉ သမ်ႇမႃႇတိတ်ႉထိၼႆႉ ၸင်ႇလႆႈႁၼ်တႄႉတႄႉ ဢေႃႈ မၼ်းပဵၼ်ဢၼတ်ႉတတႄႉ။ ဢမ်ႇလူဝ်ႇၵႂႃႇဝူၼ်ႉၼႃႇ မၼ်းတိုၼ်းပေႃႇမႃး ၵမ်းလႂ်ၵမ်းၼၼ်ႉ မၼ်းတိုၼ်းပႅတ်ႉတတ်းၵႂႃႇ ၵမ်းလႂ်ၵမ်းၼၼ်ႉ ၸႂ်ႈဝႃႈ တေမႃးသေၶိင်ႇသေၶၢဝ်းသေယၢမ်းၼၼ်ႉလႄႈ ၶိုဝ်းႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ မၼ်းပဵၼ်ဢၼတ်ႉတ သွၼ်ႁႂ်ႈမၼ်းပဵၼ်ဢၼတ်ႉတ ႁၼ်ႁႂ်ႈမၼ်းပဵၼ်ဢၼတ်ႉတ ၼႆတႄႉတႄႉ မၼ်းဢမ်ႇမီးဢႃႈ။ မၼ်းၵေႃႈႁဵတ်းၵၢၼ်ၶွင်မၼ်း ပဵၼ်ဢေႃႇတူဝ်ႇမႅတ်ႉတိၵ်ႉၶွင်မၼ်းၵႂႃႇ။ ဢၼ်ၼၼ်ႉမၼ်းပဵၼ်ၽွၼ်းဢၵျူဝ်း မၼ်းမီးတႄႉ ၸွင်ႇလီလၢတ်ႈ။ ပေႃးထိုင်မွၵ်ႈၶၼ်ၼၼ်ႉၼႆႉ မၼ်းတေၸွမ်းမွၵ်ႈၵႃႈႁိုဝ်လႃႇ။ ပိူၼ်ႈဢဝ်လူၵ်ႈၵမ်ႇၽႃႇမႃး ဢႃႈ ပဵၼ်ႁဝ်းၵေႃႈ ႁဝ်းတေဢမ်ႇဢဝ်ဢႃႈ၊ ႁိုဝ်ႁဝ်းပဵၼ်ၶုၼ်မိူင်းၵေႃႈ ႁဝ်းတေဢမ်ႇႁဵတ်းဢႃႈ။ ဢရသႃႇမၼ်းၼႆႉ မၼ်းၶႅမ်ႉလိူဝ်ၶုၼ်မိူင်းထႅင်ႈၵွၼ်ႇ၊ ၶႅမ်ႉလိူဝ်ၶုၼ်ၽီၶုၼ်သၢင်ထႅင်ႈၵွၼ်ႇ။ ၸွင်ႇဝႃႈ ၼႂ်းၽြႃးပဵၼ်ၸဝ်ႈဝႃႈဝႆႉလူး၊ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼႃႇတိ၊ သပ်ႉပရသင်ႇ ထမ်ႇမရသင်ႇ ၸိၼ်ႇၼႃႇတိ။ ဢရသႃႇ ၵူႈၸိူဝ်ႉၵူႈလွင်ႈၼႆႉ မၼ်းၶိုတ်းဢရသႃႇတြႃးဝႃႈ။ ဢၼ်ပျေႃႇၸွမ်းၼႂ်းလူၵ်ႈ လူၵ်ႈလေႃးၵ တင်းမူတ်းတင်းသဵင်ႈၼႆႉ မၼ်းပျေႃႇ မိူၼ်ၼင်ႇပျေႃႇၸွမ်းတြႃးဝႃႈ။ ဢၼ်ၼႆႉ တူဝ်ၽြႃးႁဝ်းဝႃႈလူးၼႆႉ။ ၽီၶဝ်ၼႆႉ ဢွၼ်ၵၼ်ႁႃမႃး ၼႂ်းၶၢဝ်းတၢင်း 12 ပီၼႆႉ ၽႂ်ၵေႃႈဢမ်ႇတွပ်ႇၵႄႈလိၼ်လႆႈဝႃႈ။ ၼႂ်းသီႇၶေႃႈၼၼ်ႉ ဢၼ်လူႇသပ်ႉပလူႇတင်းသဵင်ႈၼႆႉ ဢၼ်လႂ်မျၢတ်ႈလိူဝ်ပိူၼ်ႈ တၢၼ်းတင်းမူတ်းတင်းသဵင်ႈၼႆႉ ယဝ်ႉၵေႃႈ ဢရသႃႇ တင်းမူတ်းတင်းသဵင်ႈၼႆႉ ဢရသႃႇလႂ်ၶႅမ်ႉလိူဝ်ပိူၼ်ႈ၊ ဢၼ်ပျေႃႇၸွမ်းလုၵ်ႈ ပျေႃႇၸွမ်းတင်းမူတ်းတင်းသဵင်ႈၼႆႉ ပျေႃႇဢၼ်လႂ် ပျေႃႇလိူဝ်ပိူၼ်ႈ။ ဢၼ်တီႈတုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉ ပဵၼ်ဢီႈသင်ၼႆ မီးယူႇသီႇၶေႃႈၼၼ်ႉၼႃႇ။ ဢၼ်ၼႆႉ ႁဝ်းလႆႈမႃးထွမ်ႇတြႃးၼႆႉၵေႃႈ ႁဝ်းၶဝ်ႈၸႂ်ၼႂ်းလွင်ႈတြႃးၼႆႉ ႁဝ်းသမ်ႉမေႃသွၼ်တူဝ်သွၼ်ၸႂ်တြႃးၼႆႉၵေႃႈ ပွင်ႇဝႃႈ ထမ်ႇမတႃႇၼင်ႇ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼႃႇတိ ၼႆႉၼႃႇ။ ယူႇလႆႈ ၵူၼ်းသင်ႇ ၵူၼ်းသွၼ် ၵူၼ်းမွၵ်ႇၼႄၼႆႉၵေႃႈ ႁူမ်ၸူမ်းမၼ်းလႄႈ မွၵ်ႇၼင်ႇၵဝ်ႇ ၵွပ်ႈပိူဝ်ႈဝႃႈ လူႇထမ်းလူႇတြႃးၼႆႉ မၼ်းမျၢတ်ႈလိူဝ်ပိူၼ်ႈၼႃႇ။ ႁူမ်ၸူမ်းမႄႈ ဝႆႉၸႂ်လီလီ ဝႆႉၸႂ်သေတၼႃႇ ၼင်ႇႁိုဝ်တေႁဝ်းပေႃးလီပွင်ႇၸႅင်ႈလႅင်းၸႂ်ၼၼ်ႉၵေႃႈ မီးသေတၼႃႇ လီတႄႉတႄႉ မီးလွင်ႈတၢင်း ဢၼ်ၶႂ်ႈသိူင်ႇသိမ်းၼႆႉ တိုၼ်းမီးသေဢိတ်းၼႃႇ၊ ပေႃးၶႂ်ႈလၢတ်ႈၼႆႉ ၶႂ်ႈလၢတ်ႈသဵင်ႈသဵင်ႈဢႃႈ၊ တိုၼ်းမီးဢႃႈ လွင်ႈဢၼ်တေသိူင်ႇသိမ်းဝႃႈ ၵူဝ်ႁူႉတြႃးဝႃႈ ၵူဝ်ပွင်ႇတြႃးဝႃႈ ၵူဝ်ပိူၼ်ႈလႆႈႁူႉဝႃႈၼႆ တိုၼ်းမီးဢႃႈ။ မီးၵႃႈၵေႃႈ တေဝူၼ်ႉၼႆလႄႈ ဢဝ်ဢွၵ်ႇမႃး ၶိုဝ်းႁဝ်းပေႃးလႆႈယိၼ်းၼၼ်ႉၼႃႇ၊ ၵွပ်ႈပိူဝ်ႈမၼ်းမျၢတ်ႈလိူဝ်ပိူၼ်ႈၼေႃႈ။ ထမ်းဢၼ်လူႇ သပ်ႉပလူႇ တင်းမူတ်းတင်းသဵင်ႈၼႆႉ ၶိုဝ်းဢၼ်လူႇတြႃး ဢၼ်ဝႃႈၼၼ်ႉၼႃႇ မၼ်းမျၢတ်ႈၵႂႃႇတၢၼ်ႇၼၼ်ႉၼေႃႈ။ ယူႇလႆႈၵေႃႈ မီးဢၼ်လႂ်ၵေႃႈ ၸၢင်ႈဝူၼ်ႉၶုၵ်းၸႂ်လႆႈဢၼ်လႂ်ၼႆၵေႃႈ တီႈမၼ်းဢွၵ်ႇၼွၵ်ႈ ႁူႉၼွၵ်ႈတၢင်း မၼ်းယူႇၼႂ်းၶွပ်ႇၶဵတ်ႇၶွင်ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉၼႆၵေႃႈ ဢဝ်မႃးသွၼ်ယူႇ။ ဢၼ်ႁဝ်းပေႃးတေပွင်ႇၸႅင်ႈလႅင်းၸႂ် မီးၸေႇတၼႃႇလီလီလႄႈ မႃးသင်ႇသွၼ်ၼႃႇ။ သွင်မႃးၼႆၵေႃႈ ဢရသႃႇ တီႈဢၼ်ႁဝ်းလႆႈထူပ်းယူႇမိူဝ်ႈလဵဝ်ၼႆႉ ဢရသႃႇၼႂ်းလူၵ်ႈလေႃးၵ ဢရသႃႇၼႂ်းမိူင်းၽီမိူင်းသၢင် လႆႈၸၢမ်ႇပူၺ်ႈမဵဝ်းပဵၼ်ၶုၼ်ၽီၶုၼ်သၢင်ၶဝ်ၵေႃႈ ယင်းပႆႇၶိုတ်းဢၼ်တီႈႁဝ်းလႆႈၸၢမ်ႇပူၺ်ႈၼႂ်းတြႃးၼႆႉဝႃႈ။ ဢၼ်ႁဝ်းႁူမ်ၸူမ်းၸွမ်းတြႃးၼႆႉ မျၢတ်ႈလိူဝ်ပိူၼ်ႈဝႃႈ။ ဢရသႃႇၼႆႉ ဢမ်ႇမီးၽႂ်ၶိုတ်းဝႃႈ။ ၼမ်ႉၸဵမ်ဢရသႃႇတြႃးၼႆႉ မၼ်းပဵၼ်ၸိူင်ႉၼၼ်တႄႉ။ ပေႃးႁဝ်းလႆႈထူပ်း မိူၼ်ၼင်ႇႁဝ်း ပေႃးႁဝ်းယႃႇပေဝႃႈႁင်းတိူဝ်ႉ ပေႃးတူၺ်းလႆႈ တူၺ်းလႆႈလီလီ ၼၼ်ႉၵေႃႈ တေႃႇထိုင်ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ႁဝ်းႁဵတ်းလႆႈၵႂႃႇမၢၼ်ႇမၢၼ်ႇ တေႁၢႆဢမ်ႇႁၢႆတႄႉၵေႃႈ မၼ်းပဵၼ်လွင်ႈယႂ်ႇ။ ၵူၺ်းၵႃႈ ပေႃးမၼ်းထိုင်ၵႂႃႇလႄႈ ႁဝ်းဢမ်ႇမီးလွင်ႈတၢင်းၽိုၼ်ႉ တၢင်းၼိုင် တၢင်းၶၢႆႉၼႆၵေႃႈ မၼ်းပေႃးဝဝ်တူဝ်ဝဝ်ၸႂ်မူတ်း ပေႃးႁဝ်းပေႃးၵေႃႈ ႁၢႆမူတ်းၼႃႇ။ ပေႃးတေဝႃႈတုၵ်ႉၶၵေႃႈ တုၵ်ႉၶယူႇ၊ ၵူၺ်းၵႃႈ ပေႃးထိုင်တီႈယဝ်ႉၵေႃႈ သမ်ႉပျေႃႇယူႇၼင်ႇၵဝ်ႇ။ ပေႃးတေဢဝ်ၼႂ်းၸႂ်လိုၵ်ႉလိုၵ်ႉဝႃႈၼႆႉ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ပျေႃႇၸွမ်းလွင်ႈ ယၢင်ႇၵေႃႈ ဢရသႃႇ ဢၼ်ဝႃႈၼၼ်ႉ။ ဢရသႃႇၼႆႉ ပဵၼ်သင်ၼႃႇ၊ ၸဵပ်းထိုင်ဢူၵ်းထိုင်ၸႂ် ၸဵပ်းႁူဝ် ပေႃးတေပုတ်းတေၶၢတ်ႇၼႃႇ ဢရသႃႇမၼ်းၼႆႉ။ ႁဝ်းဝႃႈ ႁဝ်းၵိၼ်ဢရသႃႇၼႆႉ မၼ်းဝၢၼ်တီႈသူပ်းဝႆႉၼႃႇ၊ ႁဝ်းၵိၼ်ဢႃႇႁႃႇရ တၢင်းၵိၼ်ၼႆႉ ၵူၺ်းၵႃႈ မၼ်းၵေႃႈၸဵပ်းတီႈတွင်ႉၼႃႇ။ ဢၼ်လႂ်ၵေႃႈ လီၵိၼ်ၵႂႃႇသဵင်ႈသဵင်ႈ၊ ပေႃးၵိၼ်ၼမ်ၵေႃႈ သမ်ႉတုၵ်ႉၶၼင်ႇၵဝ်ႇ။ ၵူၺ်းၵႃႈ တြႃးၼႆႉ ပေႃးႁဝ်းယိူၼ်ႉလႆႈၼမ် ႁဝ်းယိူၼ်ႉၸဵပ်းလႆႈၼမ်ၼႆႉ ထိုင်ဝၢႆးမႃးၼႆႉ မၼ်းဝဝ် မၼ်းသႃႇမူတ်းဢႃႈ၊ ၸႂ်ၵေႃႈဝဝ် တူဝ်ၵေႃႈဝဝ်။ ပေႃးႁဝ်းၸိမ်းႁမ်ႉ ၵမ်းတိုၼ်းၸိမ်းၼႆႉ ၽဵတ်း ဢၼ်ၼႆႉၵေႃႈၽဵတ်းဝႃႈ ဢၼ်ၼႆႉၵေႃႈၸၢင်ဝႃႈ သႂ်ႇၵိူဝ် ၵမ်းသႂ်ႇၽွင်ဝၢၼ်ဝႃႈ ၵမ်းသႂ်ႇၽိၵ်ႉဝႃႈ သႂ်ႇသူမ်ႈ တီႈတီႈၼႆႉ လေႃးလႄးၵၼ်မူတ်းဢႃႈ ဢမ်ႇႁူႉဢႃႈ ဢရသႃႇမၼ်းၸဵမ်းမႃး ၶူမ်ဢမ်ႇႁူႉဢႃႈ။ ပေႃးႁဝ်းၽိုတ်ႉၼႆႉ ပဵၼ်ၸိူင်ႉၼၼ်ၼႃႇ ႁဝ်းဢမ်ႇႁူႉဢႃႈ ဢရသႃႇတြႃးၼႆႉ မၼ်းပဵၼ်ႁိုဝ်။ ၵေႃႈၼႆ သၢမ်မႃးၼႆႉ ဢၼ်ႁဝ်းပျေႃႇၸွမ်းလွင်ႈတြႃးၼႆႉ ပျေႃႇသပ်ႉပပျေႃႇ တင်းမူတ်းတင်းသဵင်ႈ ဢမ်ႇဝႃႈမိူင်းၵူၼ်းၵၢင် မိူင်းၽီမိူင်းသၢင် တႃႇဢၼ်တေၶိုတ်းပျေႃႇၸွမ်းလွင်ႈတြႃးၼႆႉ ဢမ်ႇမီးဝႃႈ။ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ပိူဝ်ႈဝႃႈ ႁဝ်းပျေႃႇလွင်ႈတြႃး ပေႃးလီဝႃႈတႄႉ ႁဝ်းလူဝ်ႇမီးလွင်ႈတၢင်းပျေႃႇမူၼ်ႈ ၸွမ်းလွင်ႈတြႃး တီႈႁဝ်းႁဵတ်းယူႇမိူဝ်ႈလဵဝ်ၼႆႉ။ ႁဝ်းပျေႃႇတူဝ်ပျေႃႇၸႂ် ႁဝ်းပေႉတူဝ်ပေႉၸႂ်ၼႆႉ ႁဝ်းႁဵတ်းဢႃႈ။ ဢၼ်ၼႆႉ ပျေႃႇၵူႈၸိူဝ်ႉၵူႈလွင်ႈၼႆႉ မၼ်းယင်းမေႃဢိမ်ႇဝႃႈ။ ပေႃးပျေႃႇၸွမ်းလွင်ႈတြႃးၼႆႉ ဢမ်ႇမေႃဢိမ်ႇဝႃႈ၊ ဢမ်ႇမီးၶိုတ်းဝႃႈ၊ ဢမ်ႇမီးဢၼ်ၶိုတ်းဝႃႈ။ ဢၼ်ၼႆႉသၢမ် ဢၼ်လႂ်တေႁဵတ်းႁႂ်ႈတုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇလႃႇၼႆႉ ပေႃးမိူဝ်ႈလႂ်ၼႆႉ တၼ်ႇႁႃႇတူၵ်းပုတ်းၶၢတ်ႇၵႂႃႇယဝ်ႉၼႆႉ တုၵ်ႉၶၼႆႉ ၸင်ႇတေသုတ်းလႆႈဝႃႈ။ ၼႆႉ ပေႃးဝႃႈ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် ဢမ်ႇပႆႇသုတ်းၼႆႉ တုၵ်ႉၶၼႆႉ ဢမ်ႇပႆႇသုတ်းဝႃႈ။ ၼႆႉ ႁဝ်းမႃး ၼင်ႇႁိုဝ်လႄႈ တၼ်ႇႁႃႇတေတူၵ်းပႅတ်ႈၼၼ်ႉၼႆႉၵေႃႈ ႁဝ်းတေလႆႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆး တုၵ်ႉၶဝေႇတၼႃႇ ၽဝ်တိၵ်းတိၵ်းၼၼ်ႉၼႃႇ။ ပေႃးၶႂ်ႈသႃႇၵေႃႈ လူဝ်ႇလႆႈယၢပ်ႇဢိတ်းဢိတ်း၊ ပေႃးၶႂ်ႈပူၼ်ႉတုၵ်ႉၶၼႆႉၵေႃႈ တေလႆႈၶတ်းၸႂ် တေလႆႈယၢပ်ႇဝႆႉမိူဝ်ႈ တိုၵ်ႉႁဵတ်းတိုၵ်ႉၼုမ်ႇ တေလႆႈယၢပ်ႇဝႆႉမိူဝ်ႈဢွၼ်တၢင်း မိူဝ်ႈတိုၵ်ႉၸဝ်ႉတိုၵ်ႉၸဵဝ်း ဝၢႆးမႃးၵေႃႈ မၼ်းတေဢမ်ႇယၢပ်ႇ မၼ်းတေပူၼ်ႉတုၵ်ႉၶလႆႈ။ ဢၼ်ၼႆႉ ၼႂ်းသီႇၶေႃႈၼႆႉ မျၢတ်ႈလိူဝ်ပိူၼ်ႈဝႃႈ။ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းဢဝ် ဢၼ်ႁဝ်းႁဵတ်းၵၢၼ်တြႃးယူႇ ၽွင်းယၢမ်းလဵဝ်ၼႆႉ ပဝ်ႉမၢႆဢၼ်သုင်သုတ်းၼၼ်ႉၼႆႉၵေႃႈ ႁဝ်းလူဝ်ႇဢဝ်တၼ်ႇႁႃႇၼႆႉ တူၵ်းပုတ်းၶၢတ်ႇၵႂႃႇ။ လွင်ႈၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ မၼ်းၽႄႈတိုၼ်းမီးယူႇ လေႃးၽ တေႃးသ မေႃးႁ မႃႇၼ တိတ်ႉထိ။ ၼႂ်းတၼ်ႇႁႃႇၼႆႉ မၼ်းပဵၼ်တူဝ်ငဝ်ႈႁၢၵ်ႈၵိလေႇသႃႇလူင်။ ၼႆႉ ပေႃးႁဝ်းဢမ်ႇၵွႆၼႆႉပႅတ်ႈၼႆႉ တုၵ်ႉၶၼႆႉ ဢမ်ႇသုတ်းလႆႈဝႃႈ။ မၼ်းတေတုၵ်ႉၶတိၵ်းတိၵ်း တေလႆႈၵိူတ်ႇလႆႈတၢႆ ဢဝ်တုၵ်ႉၶတိၵ်းတိၵ်းဢႃႈ။ ဢၼ်ၼႆႉ သီႇၶေႃႈၼႆႉ မျၢတ်ႈလိူဝ်ပိူၼ်ႈ ၶုၼ်ၽီၼႆႉဝႃႈ။ ၽီၶဝ်ၼႆႉ မႃးယူႇတိုင်း ၸၼ်ႉၶူင်းၼိုင်ႈၶူင်းသွင် ၶဝ်ဢွၼ်ၵၼ်မႃးထၢမ်ၽြႃးၼႆႉ ဢဝ်ၶုၼ်သဵတ်ႈၸႃးဢွၼ်ႁူဝ်မႃး။ မိူဝ်ႈသိုၼ်းႁဝ်းၵေႃႈ လႆႈႁေႃးၵႂႃႇဢိတ်းၼိုင်ႈ ၵူၺ်းၵႃႈ မၼ်းလႆႈဢဵတ်ႇ မၼ်းလိုၵ်ႉလမ်ႇ။ ၵူၺ်းၵႃႈ မိူဝ်ႈၼႆႉၼႆႉ ႁဝ်းၵေႃႈႁေႃးမၼ်းလိုၵ်ႉလမ်ႇ ဝႃႈဢၵျူဝ်းမၼ်းၼႆႉ ၽွၼ်းလီမၼ်းၼႆႉ မၼ်းၼမ်မွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ ၽီၶဝ်ပေႃးၶွႆဢၼ်ဝႃႈၼၼ်ႉၼႃႇ။ ၽီၶဝ်ၶွႆၸိူဝ်းလႃႇ ဢလူဝ်း ဝႆႈသႃၽြႃးပဵၼ်ၸဝ်ႈၶႃႈ မၼ်းမျၢတ်ႈမၼ်းထွတ်ႈပေႃးတၢၼ်ႇၼႆႉၼႆႉ ပေႃးႁဝ်းဝႃႈ ပေႃးတေတႅၵ်ႈမၼ်းၼႆႉ ၽြႃးပဵၼ်ၸဝ်ႈဝႃႈၼႆၼႆႉ လွင်ႈတၢင်းလူႇဢၼ်ဝႃႈၼၼ်ႉၼႆႉဝႃႈ သင်ဝႃႈလႆႈလူႇ ဝိႁၢၼ်ၵၢၼ်ၸွင်း မီးယူႇၽြႃးပဵၼ်ၸဝ်ႈ ပုတ်ႉထၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထပဵၼ်ၸဝ်ႈၼႆႉ ၶႃႈဝႃႈ တင်ႈတႄႇမိူင်းၵူၼ်းၼႆႉ ႁွတ်ႈၵႂႃႇထိုင်မိူင်းၽီဝႃႈ လႆႈလူႇဝိႁၢၼ်ၵၢၼ်ၸွင်း လႆႈယူႇတီႈသဝ်းယဝ်ႉ ဢမ်ႇၵႃးၼႆႉ သမ်ႉလႆႈ ၵၢပ်ႈသွမ်းယူႇ ၵူႈသူၵူႈပႃးဝႃႈ ၽြႃးပဵၼ်ၸဝ်ႈ မိုၼ်ႇသူႇသႅၼ်ပႃး မၼ်းဢမ်ႇၵႃး မိုၼ်ႇသူႇသႅၼ်ပႃးယဝ်ႉ ပေႃးလုၵ်ႉဢဝ်တီႈမိူင်းၵူၼ်း ႁွတ်ႈထိုင်မိူင်းၽီတႄႉ လူႇတၢၼ်ႇၼၼ်ႉယူႇသေတႃႉၼႆၵေႃႈ ဢမ်ႇၶိုတ်းဢၼ်လူႇတြႃးဝႃႈ။ တၢင်းမျၢတ်ႈမၼ်းၼၼ်ႉ ဢရသႃႇ မိူၼ်ၼင်ႇႁဝ်းဝႃႈမိူဝ်ႈၸဝ်ႉၼၼ်ႉၼႃႇ ဢရသႃႇၼႂ်းမိူင်းၽီမိူင်းသင်ၼႆႉ မၼ်းၵေႃႈမီးလူး ဢရသႃႇတၢင်းၵိၼ်ၼၼ်ႉဝႃႈၼၼ်ႉ မိူင်းၵူၼ်းႁဝ်းၼႆႉ မၼ်းၶိုတ်းမိူင်းၽီၼႃႇ လွင်ႈဢႃႇႁႃႇရတၢင်းၵိၼ်ၼႆႉ ၵေႃႈယင်းပႆႇမျၢတ်ႈလိူဝ်သေဝႃႈ ဢရသႃႇတြႃးတိူဝ်ႉဝႃႈ လႆႈၸိမ်းလူၺ်ႈဢရသႃႇတြႃးတိူဝ်ႉဝႃႈ ဢၼ်ပျေႃႇၸွမ်းၵူႈၸိူဝ်ႉၵူႈလွင်ႈ ပျေႃႇၸွမ်းဢႃႇယုင်ႇၵမ်ႇမၵုင်ႇ ၼႂ်းမိူင်းၽီမိူင်းသၢင်ၼႆႉ မၼ်းပျေႃႇၵိလေႇသႃႇၵၼ်ၼၼ်ႉၼႃႇ မၼ်းၸင်ႇႁဵတ်းႁႂ်ႈၵိလေႇသႃႇၼၼ်ႉ ၽႄႈတိုၼ်းၵွၼ်ႇဢႃႈ။ မၼ်းၵေႃႈယင်းဢမ်ႇၶိုတ်းဢၼ်ပျေႃႇလိူဝ်သေ ဢၼ်ႁဝ်းလႆႈမႃးပျေႃႇၸွမ်းလွင်ႈတြႃး တီႈဢၼ်ႁဝ်းဢွၼ်ၵၼ်ႁဵတ်းယူႇမိူဝ်ႈလဵဝ်ၼႆႉဝႃႈ တီႈဢၼ်တုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇ တီႈတၼ်ႇႁႃႇၼၼ်ႉ မူတ်းသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉ ဢၼ်ၼၼ်ႉၼႃႇ ပဵၼ်တီႈတုၵ်ႉၶသုတ်းတႄႉၼႆဝႃႈ။ ပေႃးမိူဝ်ႈလႂ်တၼ်ႇႁႃႇ ၵိလေႇသႃႇၼၼ်ႉ ဢမ်ႇပႆႇသုတ်းပႆႇၵဵင်ႈလိူဝ်ၼၼ်ႉၼႆ တုၵ်ႉၶၼႆႉ ဢမ်ႇပႆႇသုတ်းၼႆဝႃႈ။ မီးသီႇၶေႃႈၼႆႉ ၼႆဝႃႈ။ ဢၼ်ၼႆႉၶဝ်ႁႃထၢမ်ၵၼ်ၼႂ်းမိူင်းၽီၼႆႉ ပေႃးၸွတ်ႇၸေးၼႆႉ ဢမ်ႇမီးၽႂ်တွပ်ႇလႆႈဝႃႈ လိူဝ်သေၽြႃးပဵၼ်ၸဝ်ႈတွပ်ႇ။ ပေႃးပဵၼ်ၼၼ်ၼႆၵေႃႈ ၶုၼ်ၽီၸင်ႇတေတွင်းပၢၼ်ႇၽြႃးပဵၼ်ၸဝ်ႈ ဢလူဝ်း မႅၼ်ႈပေႃးတၢၼ်ႇၼၼ်ႉတၢၼ်ႇလိူဝ်ၼႆႉ ႁဵတ်းသင်ၼႃႇ ပေႃးဢမ်ႇပၼ်ၵုသူဝ်ႇၶႃႈၶဝ်ၽွင်ႈ ပေႃးဢမ်ႇၽႄႈမဵတ်ႉတႃႇပၼ်ၶႃႈၶဝ်ၽွင်ႈၼႆ ယွၼ်းၶႂၢင်ႉၵမ်းလဵဝ်ဢႃႈ။ ပေႃးၽီၶဝ်ၼႆႉ ၶဝ်ပေႃးဢမ်ႇပၼ်ၶဝ်သမ်ႉဢမ်ႇလႆႈၼင်ႇၵဝ်ႇဢႃႈၼႆႉ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းဢွၼ်ၵၼ်ၽႄႈမဵတ်ႉတႃႇယူႇ။ ပေႃးႁဝ်းၼင်ႈတြႃးထုၵ်ႇယဝ်ႉၼႆႉ ၶဝ်ၵေႃႈမႃးသႃႇထုဢဝ်ယူႇ ၶဝ်ၵေႃႈမႃးႁူမ်ၸူမ်းမႃးႁပ်ႉဢဝ်ယူႇၼင်ႇၵဝ်ႇ။ ၸင်ႇဝႃႈ ယႃႇပေထၢင်ႇယႂ်ႇသင်ဢႃႈ လူဝ်ႇထၢင်ႇယႂ်ႇၸဝ်ႈၵဝ်ႇ။ ၵၢၼ်ႁဵတ်းတြႃးၼႆႉ ႁဝ်းမျၢတ်ႈဢႃႈ ႁဝ်းမျၢတ်ႈၼႃႇ ႁဝ်းမျၢတ်ႈလိူဝ်ပိူၼ်ႈဢႃႈ။ ယႃႇပေၵႂႃႇထၢင်ႇယႂ်ႇၽႂ်တိူဝ်ႉ။ ဢၼ်ႁဝ်းတေဢဝ်ဝႆႉယူႇၼႂ်းၸိၵ်း ၸွမ်ႁူဝ်ၼႆႉ ပဵၼ်ၽလႃႇယတၼႃႇ တြႃးယတၼႃႇ သင်ႇၶႃႇယတၼႃႇ တေႃႇၼင်ႇၽီၶဝ်ယင်းၶွႆၼႃႇ။ ႁဝ်းႁဵတ်းယူႇၸိူင်ႉၼႆ ပေႃးႁဝ်းဢမ်ႇပၼ်ၶဝ်ၵေႃႈ ၶဝ်ဢမ်ႇလႆႈဝႃႈၼႆ။ ၵေႃႈလႄႈ ပေႃးႁဝ်းပၼ်ၶဝ်ၼႆၼႆႉ ၶဝ်မႃးထွမ်ႇၵေႃႈလီ ၶဝ်လႆႈမႃးသႃႇထု ဢၼုမေႃးတၼႃႇ ဢဝ်ၸွမ်းႁဝ်းၵေႃႈလီၼႆ။ မဵဝ်းတြႃးၼႆႉ ၽီၶဝ် ဢမ်ႇဝႃႈၼႂ်းတီႈလႂ်သေဢမ်ႇဝႃႈ ဢမ်ႇဝႃႈၸၼ်ႉၶူင်းလႂ်ၵေႃႈ ၶႂ်ႈမႃးထွမ်ႇ ၶႂ်ႈမႃးယိၼ်း ၶႂ်ႈမႃးဢဝ်ၵုသူဝ်ႇၼႃႇဝႃႈ။ ပေႃးဝႃႈၵူၼ်းဢမ်ႇမီးသိၼ်မီးထမ်းၼႆႉ ၽီၶဝ်ၼႆႉ မၼ်းတိုၼ်းဢမ်ႇၶႂ်ႈယူႇၸမ်ဝႃႈ မၼ်းၵိၼ်ၸေးလူးၵူၼ်းၼႆႉ ၶဝ်တိုၼ်းဢမ်ႇယူႇလႆႈဝႃႈ မၼ်းမဵၼ်ၼႃႇဝႃႈ။ ၶွင်ဝႃႈၽီၶဝ်ၼႆႉ ၶဝ်ဢမ်ႇၵိၼ်ၼႃႇ ႁၢင်ႈလီၵေႃႈႁၢင်ႈလီ ဢမ်ႇမီးၶီႈဢမ်ႇမီးသင်ၼႃႇ ၽီၼႃႇ။ ၵူၺ်းၵႃႈ ပေႃးပဵၼ်လွင်ႈတြႃးၼႆႉ ဢၼ်ၸႃႉထွမ်ႇၵေႃႈထွမ်ႇ ဢၼ်ၸႃႉႁဵတ်းၵေႃႈႁဵတ်း ဢၼ်ၸႃႉမႃးဢဝ်ၵုသူဝ်ႇၵေႃႈမီးဝႃႈ။ ပေႃးဝႃႈႁဝ်းၼင်ႈၽႃႇဝၼႃႇ ႁဵတ်းတြႃးယဝ်ႉၼႆၵေႃႈ မၼ်းၸင်ႇတေမီးလွင်ႈတၢင်းၼႆႉဝႃႈ တေလႆႈၽႄႇၵုသူဝ်ႇ တေလႆႈသူင်ႇမဵတ်ႉတႃႇၼႆႉ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း ပိင်းၺၢပ်ႈဝႆႉၵမ်းလဵဝ်။ ၵွပ်ႈပိူဝ်ႈၶုၼ်ၽီယွၼ်းၶႂၢင်ႉၼၼ်ႉလႄႈ တေလႆႈႁွင်ႉသင်ႇၶႃႇမႃးၵေႃႈ ပိင်းၺၢပ်ႈဝႆႉၵမ်းလဵဝ်။ ပေႃးဝႃႈဝႆႈၽြႃးၼႆႉ ၼင်ႈၵမ်ႇမထၢၼ်းၼႆႉ ၼင်ႈၽႃႇဝၼႃႇၸိူင်ႉၼႆၼႆႉ လူဝ်ႇလႆႈၽႄႇမဵတ်ႉတႃႇပၼ်ၽွင်ႈ။ ၵႂႃႇယူႇၼႂ်းထမ်ႈၼႂ်းထိူၼ်ႇၼႂ်းႁူးၼႆႉၵေႃႈ မၼ်းတေလွတ်ႈလႅဝ်း။ မဵတ်ႉတႃႇၼႆႉ မၼ်းပဵၼ်ထၢတ်ႈၵတ်းယဵၼ် ၼႆႉ မၼ်းဢမ်ႇမီးၽေးမီးၶဵၼ်။ ပိူၼ်ႈႁဵတ်းၶဵၼ်တေႃႇႁဝ်းၵေႃႈ မၼ်းဢမ်ႇတိူဝ်ႉ၊ ၶဝ်ႁူမ်ၸူမ်းတႃႇတေႁပ်ႉဢဝ်။ ၼႆႉ မၼ်းၸင်ႇတေမီးလွင်ႈတၢင်းတီႈဝႃႈ ဢၼ်ၽႄႇမဵတ်ႉတႃႇၵၼ်မႃးၼၼ်ႉ ႁဝ်းၵေႃႈတေလႆႈႁူႉဝႆႉၼင်ႇၵဝ်ႇ။ ၵူၺ်းၵႃႈ ဢၼ်ႁဝ်းၽႄႇတႄႉၵေႃႈ ႁဝ်းၵေႃႈဢဝ်ငၢႆႈငၢႆႈ ပဵၼ်ၼႆ သတ်ႉတဝႃႇတင်းမူတ်းတင်းသဵင်ႈၼႆႉၵေႃႈ ပႃးမူတ်းယဝ်ႉဢႃႈ၊ တင်ႈတႄႇမိူင်းၽီမိူင်းသၢင်ဢႃႈ ႁွတ်ႈမူတ်းဢႃႈ။ မၼ်းဢမ်ႇၸႂ်ႈဝႃႈ လူဝ်ႇၵႂႃႇဝႃႈပဵၼ်ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ဢမ်ႇၸႂ်ႈ။ မိူဝ်ႈၵႃႈႁူဝ်ငဝ်ႈမၼ်းၼႆႉၵေႃႈ ႁဝ်းၵေႃႈၽႄႇပၼ် ပေႃႈမႄႈသြႃႇသုမႃးၶွင်ႁဝ်း ၸိူဝ်ႉၶိူဝ်း ထမ်ႇမမိတ်ႉသူၺ်ႇ တီႈဢၼ်ႁဝ်းလႆႈယူႇၸမ်ႁိမ်းႁွမ်းဝႆႉသေႇသေႇ သင်ဝႃႈလူး ႁဝ်းၵေႃႈပဵၼ်ၽီပဵၼ်ပဵတ်ႇပဵၼ်သင် ႁဝ်းၵေႃႈဢမ်ႇႁူႉၼႃႇ။ ပေႃးၶဝ်ႁူႉၸၵ်းဝႃႈ သႃႇထုဢဝ်ၼႆ ၶဝ်ၵေႃႈပူၼ်ႉၼင်ႇၵဝ်ႇဢႃႈ။ ပေႃးၶဝ်ဢမ်ႇႁူႉၸၵ်းသႃႇထုဢဝ်ၼႆၵေႃႈ ဢမ်ႇပူၼ်ႉၼင်ႇၵဝ်ႇ။ ပေႃးၶဝ်ပဵၼ်ပဵတ်ႇပဵၼ်သင်ဢႃႈ ပေႃးပဵၼ်ၽီၼႆၵေႃႈ ပေႃးၶဝ်ႁူႉၸၵ်းသႃႇထုဢဝ်ၵေႃႈ ၶဝ်ၵေႃႈၸင်ႇတေလႆႈမႃးၵုသူဝ်ႇ။ ပေႃးၶဝ်မေႃႁူမ်ၸူမ်းၸွမ်းဢဝ်ၼႆၵေႃႈ ၶဝ်ၸင်ႇတေလႆႈၵုသူဝ်ႇဝႃႈ။ ၽီမၢင်ၸိူဝ်ႉမၢင်မဵဝ်းၼႆႉ မၼ်းဢမ်ႇမီးၽုင်းတၵ်ႉၶူဝ်း ငဝ်းမၼ်းမိုတ်ႈၼႃႇ။ ပေႃးၶဝ်ႁူႉၸၵ်း ယုမ်ႇယမ် ရတၼႃႇၵႅဝ်ႈမျၢတ်ႈသၢမ်ပိူင်ၼႆၵေႃႈ ငဝ်းၶဝ်ၼႆႉလႅင်းမႃးဝႃႈ၊ ၽုင်းတၵ်ႉၶူဝ်းၶဝ်ၵေႃႈယႂ်ႇမႃးဝႃႈ။ ၸင်ႇဝႃႈ ၶဝ်ၶႂ်ႈလႆႈၼႃႇဝႃႈ ၵုသူဝ်ႇၼႆႉ ၽီၶဝ် ၸဝ်ႈသင်ႇၶႃႇရႁၢၼ်း ပေႃးၵႂႃႇၵျၢင်ႉတိုဝ်းၵမ်တြႃးတီႈလႂ်ၵေႃႈ ပိူၼ်ႈတေလႆႈ ဝၢႆးသေၼၼ်ႉမႃး တေလႆႈၽႄႇၵုသူဝ်ႇၼၼ်ႉၼႃႇ။ ဢၼ်ၼႆႉ ႁဝ်းၵေႃႈဢဝ်ပႅပ်ႇငၢႆႈငၢႆႈ တီႈဢၼ်ၸမ်ႁဝ်းယဝ်ႉ။ ပေႃႈမႄႈပီႈၼွင်ႉ သြႃႇသုမႃးႁဝ်း ၵေႃႉထမ်ႇမမိတ်ႉသူၺ်ႇႁဝ်း တေႃႇထိုင်ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈ ၽွၼ်းလီတီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼၼ်ႉ ၶိုဝ်းၸဵဝ်းလႆႈႁူႉႁၼ်တြႃး ဢၼ်ႁတ်းၵေႃႈ ႁႂ်ႈမၼ်းပေႃးလႆႈႁတ်းမႃး၊ ဢၼ်ၵူဝ်ၼင်ႇႁိုဝ်တေၵူဝ်ၼၼ်ႉ ၼင်ႇႁိုဝ်မၼ်းတေဢမ်ႇၵူဝ်ၼၼ်ႉ ႁႂ်ႈမၼ်းပေႃးပဵၼ်ႁႅင်းၸႂ်လႄႈ ႁႂ်ႈမၼ်းပေႃးႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်။ ယွၼ်းဢဝ်လၢႆလၢႆတႄႉၵေႃႈ ဢမ်ႇလႆႈၼင်ႇၵဝ်ႇ။ ပေႃးဝႃႈ ႁႂ်ႈမၼ်းပဵၼ်သဵၼ်ႈတၢင်း ႁႂ်ႈမၼ်းမီးလွင်ႈတၢင်းႁတ်းၶိုၼ်ႈ ပွင်ႇဝႃႈ မၼ်းပဵၼ်တႃႇတေႁဵတ်းႁႂ်ႈၵမ်လင်းၸႂ်ႁဝ်းၼႆႉ မီးလွင်ႈတၢင်းၶတ်းၸႂ်မႃးၼၼ်ႉ ၶဝ်ဝႃႈ။ ၵွပ်ႈပိူဝ်ႈၼၼ်ၼႆၵေႃႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼၼ်ႉၼႆၵေႃႈ ႁႂ်ႈမီးၸေႇတၼႃႇ ႁူမ်ၸူမ်းၸူမ်း ၼႃႇ။ ႁူဝ်ၶေႃႈႁဝ်း မိူဝ်ႈၸဝ်ႉၵေႃႈ ႁဝ်းဝႃႈ ႁူမ်ၸူမ်းႁပ်ႉတွၼ်ႈတြႃးၼႆႉၼႃႇ၊ ႁူမ်ၸူမ်းႁပ်ႉတွၼ်ႈၸဵပ်း ႁူမ်ၸူမ်းႁပ်ႉတွၼ်ႈတုၵ်ႉၶ။ ပေႃးႁူမ်ၸူမ်းႁပ်ႉတွၼ်ႈၸဵပ်း ႁူမ်ၸူမ်းႁပ်ႉတွၼ်ႈတုၵ်ႉၶၵေႃႈ ပွင်ႇဝႃႈ ႁူမ်ၸူမ်းႁပ်ႉတွၼ်ႈတြႃး ႁူမ်ၸူမ်းႁပ်ႉတွၼ်ႈၽြႃး ႁူမ်ၸူမ်းႁပ်ႉတွၼ်ႈဢရိယႃႇသင်ႇၶႃႇ။ ၵွပ်ႈပိူဝ်ႈဝႃႈ တႃႇတေၽၢၼ်ႇပဵၼ် ပုၵ်ႉၵူဝ်ႇဢရိယႃႇၵႂႃႇၼႆၵေႃႈ မၼ်းၵေႃႈတေၽၢၼ်ႇဢၼ်ၸိူဝ်းၼႆႉ မၼ်းပေႃးတေလႆႈမီးလွင်ႈတၢင်းယိူၼ်ႉ တေလႆႈထုၵ်ႇလူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင် မူတ်းမူတ်းဢႃႈ။ တေလႆႈၽၢၼ်ႇတုၵ်ႉၶဝေႇတၼႃႇၼႆႉ သဵင်ႈသဵင်ႈဢႃႈ။ တေလႆႈဢဝ်ဢႃႇယု သၢၵ်ႈသႂ်ၸႂ်ၸဝ်ႈၵဝ်ႇ ၸုၼ်ႉၵႂႃႇသဵင်ႈသဵင်ႈ ၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၶၼ်ႇထႃႇၵူႈၵေႃႉ မၼ်းပူၼ်ႉလႆႈ။ ပေႃးမၼ်းထိုင်ဢူၵ်းထိုင်ၸႂ်ၼႆတႄႉၵေႃႈ မၼ်းထိုင်တီႈထိုင်တၢင်းၼၼ်ႉၼႃႇ ဝႃႈ ဢရိယႃႇပုၵ်ႉၵူဝ်ႇၵေႃႈလႆႈဢႃႈ။ ပေႃးႁဵတ်းၵၢၼ်တြႃးၼႆႉ ဢဝ်ဢသၢၵ်ႈလႅၵ်ႈပၢႆးၼမ်ဢႃႈ။ တူၺ်းလူး ႁဝ်းၵႂႃႇသိုပ်ႇပိုၼ်းတီႈလႂ်ၵေႃႈ ၸဝ်ႈဢရိယႃႇ ၸဝ်ႈရႁၼ်းတႃႇၼႆႉ ပိူၼ်ႈႁဵတ်းလေႃးလေႃးလႄးလႄး ႁဵတ်းတႄႉတႄႉၼၼ်ႉၼႃႇ။ မၢင်ၵေႃႉၼင်ႈတိုၼ်းၶိုၼ်း မၢင်ၵေႃႉၼင်ႈတူဝ်ၶိုၼ်ႈတူဝ်ၶိုၼ်ႈ မၢင်ၵေႃႉပေႃးဢိုပ်းၶဝ်ႈဢိုပ်းၼမ်ႉဢႃႈ။ ၵၢၼ်တႃႇတေႁဵတ်းတြႃးလႆႈတြႃးၼႆႉ ၼင်ႇႁိုဝ်လႄႈ မၼ်းပေႃးတေႁတ်းၵႂႃႇတၢင်းၼႃႈ။ ၼင်ႇႁိုဝ်မၼ်းပေႃးတေပေႉတူဝ်ပေႉၸႂ်တင်းၼၼ်ႉၼႃႇ တႃႇမၼ်းတေၸုၼ်ႉၶၼ်ႇထႃႇၼၼ်ႉ။ ဢၼ်ၼႆႉၵေႃႈ ဢဝ်ယၢပ်ႇပိၺ်ႇၺႃႇႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ဢၼ်ႁၼ်ဢၼ်ဝူၼ်ႉႁိုင် ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇ ၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။